ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio. ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႈမိူဝ်ႈဝၼ်း ဢမ်ႇတၼ်းပူၼ်ႉယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၽူၼ်ႇ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ မိူဝ်ႈယူႇၵႄႈၵူၼ်းၼမ် တူမ်းသူပ်းလႄႈၶူႈၼင်သေႇသေႇ ဢဝ်ၸႅလ်ႇၸွမ်ထူင်ထူင် လၢင်ႉမိုဝ်းၸွမ်းၵူႈမိူဝ်ႈ ယူႇတီႈၵႂၢင်ႈလူင်ႉလႅင်းပၢင်ႇသႂ် ၵူႈၸဝ်ႈၽႂ်ၵေႃႈ ႁႂ်ႈယၢၼ်ၵႆတင်းမႅင်းၶူဝ်ႇဝိတ်ႉသေၵမ်း။ မိူဝ်ႈယူႇၵႄႈၵူၼ်းၼမ် တူမ်းသူပ်းလႄႈၶူႈၼင်သေႇသေႇ ဢဝ်ၸႅလ်ႇၸွမ်ထူင်ထူင် လၢင်ႉမိုဝ်းၸွမ်းၵူႈမိူဝ်ႈ ယူႇတီႈၵႂၢင်ႈလူင်ႉလႅင်းပၢင်ႇသႂ် ၵူႈၸဝ်ႈၽႂ်မၼ်း ႁႂ်ႈၵၢင်ႈယၢၼ်တင်းၶူဝ်ႇဝိတ်ႉ 19 သေၵမ်း။ မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉၶႃႈ ပဵၼ်ဝၼ်းထီႉ 5 လိူၼ်ထူၼ်ႈထီႉ 5 ပီ 2021 ၼႆႉၶႃႈၼႃႇ။ မိူဝ်ႈၼႆႉတႄႉၵေႃႈ မႃးတွင်ႈတၵ်ႉပီႈပီႈၼွင်ႉၼွင်ႉႁဝ်းၶႃႈ ၼႂ်းၶၢဝ်းယၢမ်းတီႈပႅၵ်ႇပႅၵ်ႇပိူင်ႈပိူင်ႈဢိတ်းၼိုင်ႈ ၵွပ်ႈပိူဝ်ႈဝႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၼႆႉၵေႃႈ မီးပၢင်ၵုမ်ၶိုၵ်ႉၶၵ်ႉၼႆႉၶႃႈၼႃႇ မီးပၢင်ၵုမ်ၶိုၵ်ႉၶၵ်ႉၼႆႉသေလႄႈ လႆႈမႃး ဢမ်ႇလႆႈမႃးၸတ်းလၢႆးၵၢၼ်ပၼ်ပီႈၼွင်ႉၶႃႈ မိူဝ်ႈတွၼ်ႈ 10 မူင်း တေႃႇထိုင် 11 မူင်း ႁဵတ်းလႄႈ ၶႃႈႁၼ်ထိုင်ဝႃႈ ၶေႃႈမုၼ်းဢၼ်ၼႆႉၵေႃႈ မၼ်းတေလမ်ႇလွင်ႈ တွၼ်ႈတႃႇပီႈၼွင်ႉႁဝ်းၶႃႈ လၢႆလၢႆၵေႃႉလၢႆလၢႆၵူၼ်း ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼၼ်ၼႃႇၼေႃႈ။ ၵမ်းၼႆႉ ၶႃႈၵေႃႈဝူၼ်ႉဝႃႈ ပေႃးၼၼ် ဢဝ်ဝႆႉလၢၼ်ႈမိူဝ်ႈၽုၵ်ႈၼႆၶႃႈၼေႃႈ။ ပေႃးဝႃႈထိုင်မိူဝ်ႈၽုၵ်ႈမႃးၼႆ ႁဝ်းၶႃႈၵေႃႈ သမ်ႉတေမီးပၢင်ၵုမ်ထႅင်ႈႁဵတ်းၼႆၶႃႈ။ ၵွပ်ႈၼၼ်လႄႈ ၶႃႈၵေႃႈၸင်ႇဢဝ်ၶေႃႈမုၼ်းဢၼ်ၼႆႉႁဵတ်းၵေႃႈ မႃးလၢတ်ႈၼႄပၼ်ပီႈၼွင်ႉၶႃႈ ၼႂ်းတွၼ်ႈၽွင်းယၢမ်းမိူဝ်ႈလဵဝ်ၼႆႉ တီႈပဵၼ်တွၼ်ႈဝၢႆးဝၼ်းၼႆၶႃႈဢေႃႈ။ ၵေႃႈယွၼ်းပွင်ႇလႅင်းထိုင်ၵူႈၵေႃႉၶႃႈၼေႃႈ။ မိူဝ်ႈၽုၵ်ႈၼႆႉၵေႃႈ ၶႃႈတေဢမ်ႇၸၢင်ႈၸတ်းလၢႆးၵၢၼ် ယွၼ်ႉပိူဝ်ႈႁဝ်းၶႃႈမီးပၢင်ၵုမ်ၶိုၵ်ႉၶၵ်ႉၼႆၶႃႈၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ။ မိူဝ်ႈၵႆႈၼႆႉ မႃးတွင်ႈတၵ်ႉပီႈၼွင်ႉၶႃႈၵမ်းၼိုင်ႈၶႃႈၼေႃႈ။ ဢမ်ႇတၼ်းထိုင် 10 ၼႃးထီးၶႃႈ ယဝ်ႉၵေႃႈလုတ်ႈၵႂႃႇ ႁဵတ်းၼႆၶႃႈၼႃႇ။ မိူဝ်ႈၵႆႈၼႆႉၵေႃႈ တေယွၼ်းလၢတ်ႈဝႃႈ ၺႃးပလွၵ်ႉၶႃႈၼႃႇ ၺႃးပလွၵ်ႉၼႆၶႃႈၼႃႇ။ ဢၼ်ၼႆႉၼႆႉ ပဵၼ်ၶႅပ်းႁၢင်ႈတီႈၶႃႈသႂ်ႇမွၵ်ႇႁွမ်ၵႂႃႇဢဝ်မႃး တီႈဢၼ်ပိူၼ်ႈပၼ်ၶႂၢင်ႉလူးၵွၼ်ႇၶႃႈ။ မိူၼ်ၸိူင်ႉၼင်ႇသဵင်ၸိူဝ်းၼႆႉၶႃႈၼေႃႈ ၵေႃႈပဵၼ်ၶွင်ၽူႈတွႆႇႁွၵ်ႈၵူၺ်း ယင်းဢမ်ႇပိုတ်ႇၽဵင်းပိုတ်ႇၵႂၢမ်းၶႃႈၼေႃႈ။ ၵေႃႈၺႃးပလွၵ်ႉၵႂႃႇၼႆၶႃႈ မိူဝ်ႈၵႆႈၼႆႉၶႃႈၼႃႇ။ ၵေႃႈဢမ်ႇႁူႉဝႃႈပဵၼ်ယွၼ်ႉပိူဝ်ႈသင်ၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉ ၵဵဝ်ႇၵပ်းလူၺ်ႈလွင်ႈ ၶွပ်ႉပီႇရၢႆႉ လိၶသိတ်ႉၼႆႉၵေႃႈ မၼ်းၵေႃႈမႃးႁႅင်းတႄႉတႄႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မၼ်းမႃးႁႅင်းႁႅင်းၼႃႇၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးပဵၼ်လႆႈၵူႈၸိူဝ်ႉၵူႈလွင်ႈၼႆႉ ၸႂ်ႉၶွင်တူဝ်ၸဝ်ႈၵဝ်ႇၼႆႉ လီလိူဝ်သေပိူၼ်ႈၶႃႈၼေႃႈ။ မိူၼ်ၸိူင်ႉမၢင်ၵေႃႉၼႆႉ ဢမ်ႇၸႂ်ႉၶႅပ်းႁၢင်ႈ ဢမ်ႇၸႂ်ႉႁၢင်ႈသင်သေမဵဝ်းဝႃႈ ၸႂ်ႉႁၢင်ႈတူဝ်ၵူၼ်းတူဝ်ၸဝ်ႈၵဝ်ႇၼႆႉ လွတ်ႈၽေးလိူဝ်သေပိူၼ်ႈၼႆ ၸိူင်ႉၼႆၼႆၶႃႈၼႃႇ။ ဢေႃႈၶႃႈ ပေႃးၼၼ်ၼႆၸိုင် ႁဝ်းၶႃႈတေၵႂႃႇႁူဝ်ၶေႃႈတီႈဢၼ်ၶႃႈလႆႈႁၢင်ႈႁႅၼ်းမႃး တွၼ်ႈတႃႇၼႂ်းဝၼ်းမိူဝ်ႈၼႆႉယဝ်ႉၶႃႈၼႃႇ။ ယုမ်ႇယမ်ဝႃႈတေဢမ်ႇၺႃးပလွၵ်ႉထႅင်ႈယဝ်ႉၶႃႈၼေႃႈ။ ၶႃႈ ပီႈၼွင်ႉႁဝ်းၶႃႈ ၽွင်းၶၢဝ်းတၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈယူႇၼႆႉ ဢၼ်တီႈႁဝ်းၶႃႈ လီငိူင်ႉဝႄႈတၢင်းယၢမ်ႈလႄႈတင်း လွင်ႈတၢင်းၵိၼ်တၢင်းယၢမ်ႈ ဢၼ်ႁဝ်းၶႃႈလီငိူင်ႉဝႄႈၼၼ်ႉ မီးဢီႈသင်လၢႆလၢႆၼႆၶႃႈဢေႃႈ။ ဢွၼ်တၢင်းသုတ်းၵေႃႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၶႃႈၼေႃႈ။ ၼိုင်ႈၵေႃႉၼိုင်ႈသျႄး ၼိုင်ႈၵေႃႉၼိုင်ႈသျႄးၼႆၶႃႈၼႃႇ ပိူဝ်ႈတႃႇတေပဵၼ်ၵၢၼ်ႁဵတ်းၵုသူဝ်ႇတၢင်းလီဢၼ်ၼိုင်ႈၶႃႈၼေႃႈ။ ႁဝ်းၶႃႈၸွႆႈၵၼ်ၼႆၶႃႈ။ ပေႃးဝႃႈႁဝ်းၶႃႈဢမ်ႇၶႂ်ႈတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 ပေႃးတိတ်းၸပ်းမႃးယဝ်ႉၵေႃႈ ၼင်ႇႁိုဝ်မၼ်းပေႃးတေဢမ်ႇပဵၼ်ႁႅင်းၼၼ်ႉၼႆၶႃႈၼႃႇ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈၼႆႉ မိူၼ်ၸိူင်ႉၼင်ႇႁဝ်းၶႃႈၵိၼ်လဝ်ႈၼေႃႈ ၵိၼ်လဝ်ႈၵူႈၶမ်ႈၵူႈၶမ်ႈ ပေႃးဝႃႈၵၢင်ၶမ်ႈမႃးၵေႃႈ တေလႆႈၸႂ်ၵိၼ်လဝ်ႈ ပေႃးဝႃႈသိုဝ်ႈသိုဝ်ႈမၼ်းမႃးၵေႃႈ ၵူၼ်းတီႈဢၼ်လႆႈၸႂ်ၵိၼ်လဝ်ႈၸိူဝ်းၼႆႉၶႃႈၼႃႇ ၽွင်းယၢမ်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းယူႇၼႆႉၵေႃႈ ႁႂ်ႈလႆႈၵိုတ်းပၼ်ၼႆၶႃႈဝႃႈၼႃႇ ယႃႇပေၵိၼ်လဝ်ႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈၵိၼ်လဝ်ႈၼႆၸိုင် ဢမ်ႇသင်ထုၵ်ႇ မၼ်းတေၸၢင်ႈႁဵတ်းႁႂ်ႈႁဝ်းၶႃႈတိတ်းၸပ်းၸိူဝ်ႉမႅင်းလႆႈငၢႆႈ ယဝ်ႉၵေႃႈတေၸၢင်ႈတုမ်ႉတိူဝ်ႉပၢႆးယူႇလီႁဝ်းၼႆၶႃႈ။ ဢၼ်ၼႆႉပဵၼ်ထီႉၼိုင်ႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးတူၺ်းထႅင်ႈၶႃႈ ထီႉသွင် ထီႉသွင်ၼႆႉ လႅၼ်းယႃႈၼႆၶႃႈဢေႃႈ။ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ ၵေႃႉလႂ်ၼႆ တီႈဢၼ်လႆႈၸႂ်လုတ်ႇလႅၼ်းယႃႈၶႃႈၼေႃႈ လုတ်ႇလႅၼ်းယႃႈယူႇတႃႇသေႇ သင်သိင်ၸိူဝ်းၼၼ်ႉၼၼ်ႉၼႆ ပေႃးဝႃႈႁဝ်းၶႃႈၵူဝ်တိတ်းၸပ်းၸိူဝ်ႉမႅင်းတၢင်းပဵၼ် ၵူဝ်မၼ်းပဵၼ်ႁၢဝ်ႈႁႅင်းၼႆၸိုင် ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ငိူင်ႉဝႄႈပၼ်ၵေႃႈလီၼႆၶႃႈၼႃႇ လွင်ႈလုတ်ႇလႅၼ်းယႃႈဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈလုတ်ႇလႅၼ်းယႃႈၼႆၸိုင် မၼ်းၵေႃႈတေတုမ်ႉတိူဝ်ႉပွတ်ႇႁဝ်းၶႃႈၼေႃႈ မၼ်းတေၸၢင်ႈတုမ်ႉတိူဝ်ႉပွတ်ႇႁဝ်းႁေၼႆ တၢင်းပဵၼ်ၶူဝ်ႇဝိတ်ႉ 19 ၼႆႉသမ်ႉ ပေႃးဝႃႈပွတ်ႇႁဝ်းၶႃႈဢမ်ႇၵႅၼ်ႇၶႅင် ပွတ်ႇႁဝ်းၶႃႈမီးပၼ်ႁႃၼႆၸိုင် မၼ်းၵေႃႈတေၸၢင်ႈႁဵတ်းႁႂ်ႈႁဝ်းၶႃႈပဵၼ်တၢင်းပဵၼ်ႁႅင်းလႆႈၼႆၶႃႈၼႃႇ။ ၵွပ်ႈၼၼ်လႄႈ ၶေႃႈထီႉသွင်ၼႆႉၼႆၵေႃႈပဵၼ်လႅၼ်းယႃႈၼႆၶႃႈၼေႃႈ။ ငိူင်ႉလႄႈၵေႃႈငိူင်ႉႁေၼႆၶႃႈ။ ဢဝ်လွင်ႈလႅၼ်းယႃႈၼႆႉၼႆၶႃႈ။ ပေႃးယဝ်ႉၵေႃႈ မႃးထႅင်ႈၶေႃႈထီႉသၢမ်ၶႃႈ။ ၶေႃႈထီႉသၢမ် မိူဝ်ႈၵႆႈၼႆႉၶႃႈ ၼႄပီႈၼွင်ႉၶႃႈ ပဵၼ်ႁၢင်ႈၵိူဝ်ဝၢၼ်ၶႃႈၼေႃႈ။ တေမီးၵိူဝ်ဝၢၼ်ဝႃႈသင်ဝႃႈၸိူင်ႉၼႆ ၵူၺ်းၵႃႈဝႃႈ ၶႅပ်းႁၢင်ႈမၼ်းလႅပ်ႈတေမီးလွင်ႈၶွင်ႉၶမ်ၼႆလႄႈ ၶႃႈၵေႃႈယွၼ်းဢဝ်ၶႅပ်းႁၢင်ႈဢၼ်ၼႆႉၼႄၶႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်ၼႆႉ ၵိူဝ်ဝၢၼ်ၼႆႉ မၢင်ၵေႃႉၼႆႉ တေၸိူဝ်းၵိၼ်ဝၢၼ် ၸွင်ႇဝႃႈၼႃႇ ၽႂ်လႆႈၸိူဝ်းၵိၼ်ဝၢၼ် ၸွႆႈတဵၵ်းပၼ်မႃးသၢမ်ၽွင်ႈၶႃႈ။ တူဝ်ထီႉသၢမ်ၶႃႈၼႃႇ။ ၽႂ်လႆႈတီႈၵိၼ်လဝ်ႈၵူႈၶမ်ႈၼႆၵေႃႈ ပၼ်မႃးၼိုင်ႈၶႃႈၼေႃႈ။ ၽႂ်လႆႈတီႈလႆႈၸႂ်လူလႅၼ်းယႃႈၼႆၵေႃႈ ပၼ်မႃးသွင်။ ၽႂ်လႆႈတီႈလႆႈၸႂ်ၵိၼ်ဝၢၼ်ၼႆၵေႃႈ ၸွႆႈတဵၵ်းပၼ်မႃးသၢမ်ၶႃႈ။ မိူၼ်ၸိူင်ႉၼင်ႇ ၼမ်ႉတၢၼ်ႇၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်။ မၢင်ၵေႃႉၼႆႉၵေႃႈ တေၸိူဝ်းၵိၼ်ၼႃႇ၊ မၢင်ၵေႃႉၵေႃႈ တေဢမ်ႇပေႃးၸိူဝ်းၶႄႉၸိူင်ႉၼႆ။ မၢင်ၵေႃႉၼႆႉ တေၸိူဝ်းၵိၼ်မိူၼ်ၼင်ႇ ၵိၼ်ၵေႃႇၾီႇ ၵိၼ်ၼမ်ႉဝၢၼ် ၵိၼ်ၼမ်ႉၼူမ်း ၵိၼ်ၼမ်ႉထူဝ်ႇ ၸိူဝ်းၼႆႉၵေႃႈ တေၵျိူၵ်ႈသႂ်ႇၼမ်ႉတၢၼ်ႇ ၸိူဝ်းၼႆႉ ဢမ်ႇၸႂ်ႈ။ မၢင်ၵေႃႉၵေႃႈ တေဢမ်ႇၸိူၵ်ႈ ႁဵတ်းၼႆၼေႃႈ။ ၵူၺ်းမၢင်ၵေႃႉၼႆႉၼႃႇ ဢၼ်သႂ်ႇၵေႃႇၾီႇဝႃႈ သႂ်ႇၼမ်ႉတၢၼ်ႇ ဢမ်ႇၸႂ်ႈ သႂ်ႇၼမ်ႉဝၢၼ်ဝႃႈ ၼူမ်းထူဝ်ႇဝႃႈ ၼမ်ႉထူဝ်ႇဝႃႈ ၸိူဝ်းၼႆႉၵေႃႈ တေလႆႈၸႂ်ၵိၼ်ဝၢၼ်ယဝ်ႉၵူၺ်း ဢမ်ႇၵႃးၼႆ ဢၼ်ပဵၼ်ၽၵ်း တၢင်းၵိၼ်ၽၵ်းၸိူဝ်းၼႆႉၵေႃႈ ယင်းလႆႈၸႂ်သႂ်ႇထႅင်ႈ။ မိူၼ်ၼင်ႇမၢင်ၵေႃႉၼႆႉ ၵႂႃႇၵိၼ်ၵူၺ်ႇတဵဝ် ဢၼ်ၼႆႉၶႃႈႁၼ်မႃးတဵမ်တႃ။ တႆးၵေႃႉၶႃႈၵေႃႉၼိုင်ႈၼႆႉၼႃႇ ၵႂႃႇၵိၼ်ၵူၺ်ႇတဵဝ်ၸွမ်းၵၼ်ဝႃႈ ၽိူဝ်ႇဝႃႈၵိၼ်ယဝ်ႉၼႆၸိုင် တၵ်းၼမ်ႉတၢၼ်ႇၼႆႉၶႃႈၼႃႇ သႂ်ႇပဵၼ်ၸေႃႉပဵၼ်ၸေႃႉၶႃႈၼႆ တီႈၼႂ်းၵိူဝ်ဝၢၼ်ၼၼ်ႉၼႃႇ။ ဢေႃႈ မၢင်ၵေႃႉၼႆႉ လႆႈၸႂ်ၵိၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ႁေလႄႈၼႆၸိုင် ၽွင်းယၢမ်းမိူဝ်ႈလဵဝ်ၼႆႉ ႁႂ်ႈလူတ်းယွမ်းပၼ်ၼႆၶႃႈၼေႃႈ။ ဝၢၼ်ၼႆႉ ယႃႇပေပေႃးၵိၼ်ႁႅင်းၼႃႇၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၶေႃႈထီႉသၢမ် လွင်ႈတၢင်းဝႃႈဝၢၼ်ဢၼ်ဝႃႈၼႆႉတႄႉၵေႃႈ ဢမ်ႇၸႂ်ႈဝႃႈၽွင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈၵူၺ်းၶႃႈၼႃႇ။ ၽွင်းမိူဝ်ႈလႂ်ၵေႃႈယဝ်ႉၶႃႈ ႁဝ်းၶႃႈလူတ်းလႆႈၼႆႉ မၼ်းၵေႃႈတေလီၶႃႈၼေႃႈ။ ပေႃးဝႃႈႁဝ်းၶႃႈၵိၼ်ဝၢၼ်ႁႅင်းၼႃႇၼႆၸိုင် မၼ်းၵေႃႈတေၸၢင်ႈႁဵတ်းႁႂ်ႈႁဝ်းၶႃႈၼႆႉ ပဵၼ်ဢၼ်ၼႆႉ တၢင်းပဵၼ်ယဵဝ်ႈဝၢၼ် တၢင်းပဵၼ်ပဝ်ႇဝၢၼ် လႄႈၸိူဝ်းၼႆႉ။ ပေႃးဝႃႈတၢင်းပဵၼ်ယဵဝ်ႈဝၢၼ် တၢင်းပဵၼ်ႁၢင်ႈၸိူဝ်းၼႆႉ မၼ်းၵေႃႈတေမီးတၢင်းပဵၼ်ဢၼ်ၸွမ်းမႃးၶႃႈၼေႃႈ။ မိူၼ်ၸိူင်ႉဝႃႈ တၢင်းပဵၼ်ပီးဝႃႈသင်ဝႃႈၸိူဝ်းၼႆႉၼႆၼၼ်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉပဵၼ်ၶေႃႈထီႉသၢမ်။ ၵမ်းၼႆႉႁဝ်းၶႃႈမႃးတူၺ်းၶေႃႈထီႉသီႇၶႃႈၼေႃႈ။ ၶေႃႈထီႉသီႇၼႆႉသမ်ႉပဵၼ်မိူၼ်ၸိူင်ႉၼင်ႇၼမ်ႉဝၢၼ် မၢင်ၵေႃႉၼႆႉလႆႈၸႂ်ၵိၼ်ၼႃႇ ၵူၺ်းၼမ်ႉဝၢၼ် ၼမ်ႉသူမ်ႈ ၼမ်ႉသီၵမ်ႇ သီလႅင် သီႁၢင်ႈၸိူဝ်းၼႆႉ ၸွင်ႇပီႈၼွင်ႉၶႃႈ ယၢမ်ႈႁၼ်ယဝ်ႉၵေႃႈ ၸွင်ႇပီႈၼွင်ႉၶႃႈလႆႈၸႂ်ၵိၼ်။ ၽႂ်လႆႈတီႈယၢမ်ႈႁၼ်ယဝ်ႉၵေႃႈ လႆႈၸႂ်ၵိၼ်ၼႆၵေႃႈ ၸွႆႈတဵၵ်းပၼ်မႃးသီႇတူၺ်းၶႃႈၼႃႇ ၼမ်ႉဝၢၼ်။ မိူၼ်ၸိူင်ႉၶႃႈတွင်းလႆႈၼႃႇ မိူဝ်ႈၵေႃႉလဵၵ်ႉၸိူဝ်းၼႆႉ ၵႆႉလႆႈၵိၼ်ၼႃႇ ပိူၼ်ႈယဝ်ႉၵေႃႈ ပိူၼ်ႈၵႆႉဢဝ်ၵႂႃႇၵျွင်း ၵႂႃႇၵၼ်ႇတေႃး ၵႂႃႇႁၢင်ႈၸိူဝ်းၼႆႉ မၼ်းတေမီး မိူၼ်ၸိူင်ႉၼင်ႇၼမ်ႉဝၢၼ် ပဵၼ်တဝ်ႈပဵၼ်တဝ်ႈၼႃႇ သီလႅင် သီၵမ်ႇ သီၶဵဝ် သီလိူင် ၸိူဝ်းၼႆႉ ၼမ်ႉသူမ်ႈဝႃႈ ၼမ်ႉသထရေႃးပႄႇရီႇဝႃႈ ၼမ်ႉမၢၵ်ႇဢိတ်ႇဝႃႈ သင်သင်ဝႃႈ ၸိူဝ်းၼႆႉ ၼမ်ႉသူမ်ႈ ၼမ်ႉဝၢၼ် ၸိူဝ်းၼႆႉ ဢၼ်ၼႆႉၼႆၵေႃႈ ႁဝ်းၶႃႈၼႆၵေႃႈ လူဝ်ႇလႆႈသတိၼႆၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ယႃႇပေၵိၼ်ယဝ်ႉၼႃႇ မၼ်းဝၢၼ်ႁႅင်းၼႃႇၼႃႇ မၢင်ၵေႃႉလႆႈၸႂ်ၵိၼ်။ ပေႃးယဝ်ႉၵေႃႈ ဢၼ်ပဵၼ်မၢၵ်ႇမႆႉ ၶဝ်ႁွင်ႉဝႃႈ မၢၵ်ႇမႆႉယဵၼ် ၸိူဝ်းၼႆႉၶႃႈၼႃႇ။ မၢၵ်ႇမႆႉမၢင်ဢၼ်ၼႆႉ ဢလူဝ်း ၸဵမ်ပေႇၸႂ် ၶဝ်မႃးၵူဝ်ႈၵိူဝ်ဝၢၼ်ဝႆႉၼၼ်ႉၼႃႇ ႁႂ်ႈမၼ်းဝႆႉလႆႈႁိုင်ႁိုင် ႁႂ်ႈမၼ်းၵိၼ်လႆႈႁိုင်ႁိုင်။ မၢင်ပွၵ်ႈၼႆႉ ဢယၢင်ႇၼမ်ႉတၢၼ်ႇသမ်ႉပေႃးႁေႃႇလူင်းဝႆႉဢႃႈ မၼ်းတေမီးမၢၵ်ႇပၵ်ႉၼေႃႈ မၢၵ်ႇပၵ်ႉၶဵဝ် တီႈၶဝ်ဢဝ်မႃးႁဵတ်းၼႃႇ ပီႈၼွင်ႉၶဝ် ၸွင်ႇယၢမ်ႈၵိၼ်။ ၶၢဝ်းသႂ်ႇမၢၵ်ႇႁွမ်ၼႆႉ ယၢမ်ႈၵိၼ်ၼႃႇၼႃႇ မၢၵ်ႇပၵ်ႉသီၶဵဝ်ၶဵဝ်ၼၼ်ႉၼႃႇ ပိူၼ်ႈႁွင်ႉၸိုဝ်ႈဝႃႈႁိုဝ်ၼႃႇ သမ်ႉပေႃးဝၢၼ်ၸဵမ်လူင်းဝႆႉၼႆ မၢင်ၵေႃႉၼႆႉ လႆႈၸႂ်ၵိၼ်ဢႃႈ ၶူပ်းၵိၼ် ၶူပ်းၵိၼ်ႁဵတ်းၼႆၼႃႇ။ ယဝ်ႉၵေႃႈ တေမီးမၢၵ်ႇမႆႉထႅင်ႈ လၢႆၸိူဝ်ႉလၢႆပိူင်ဢႃႈ မၢၵ်ႇမႆႉယဵၼ် မၢၵ်ႇမႆႉလွင်း မၢၵ်ႇမႆႉမွင် ဢၼ်သႂ်ႇၵိူဝ်ဝၢၼ်ဝၢၼ် ဝၢၼ်ၸဵမ်ၸဵမ်ၼၼ်ႉၼႆႉ ဢၼ်ၼႆႉ ႁဝ်းၶႃႈငိူင်ႉဝႄႈလႄႈၵေႃႈ ငိူင်ႉဝႄႈၼႆၶႃႈၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ။ ဢၼ်ပၼ်မႃးသီႇၵေႃႈ မီးတင်းၼမ်ၶႃႈၼေႃႈ။ ပွင်ႇဝႃႈ ပီႈၼွင်ႉႁဝ်းၶႃႈ လႆႈၸႂ်ၵိၼ်ဝၢၼ်ယူႇၼႆၶႃႈၼႃႇ ၵိၼ်ဝၢၼ်ၵိၼ်ၸဵမ်ႁဵတ်းၼႆၼၼ်ႉၼႃႇၼေႃႈ။ ပၼ်မႃးလႆႈၶႃႈၼႃႇ ပီႈၼွင်ႉၶႃႈ ယုမ်ႇယမ်ဝႃႈ ၵူႈၵေႃႉတေႁပ်ႉထွမ်ႇလႆႈလီၸႅင်ႈလႅင်းယူႇၼေႃႈ။ မိူဝ်ႈၼႆႉတႄႉၵေႃႈ မႃးၶၢဝ်းယၢမ်းပႅၵ်ႇပႅၵ်ႇဢိတ်းၼိုင်ႈ တေၶႂ်ႈဢွၼ်ဢဝ်ဢၼ်ၶေႃႈမုၼ်းဢၼ်ၼႆႉ မႃးၽၢၵ်ႇပၼ်ပီႈၼွင်ႉႁဝ်းၼႆၶႃႈၼေႃႈ ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈတေၵႂႃႇတူၺ်းထႅင်ႈၶေႃႈၼိုင်ႈ ၶေႃႈထီႉႁႃႈ ၶေႃႈထီႉႁႃႈၼႆႉၼႆၵေႃႈ ဢၼ်မိူဝ်ႈၵႆႈၼႆႉ ၶႃႈလႆႈဢဝ်ၶႅပ်းႁၢင်ႈ ဢၼ်ပဵၼ်တၢင်းၵိၼ်ဢၼ်ၼၼ်ႉ ၵမ်းသိုဝ်ႈမႃး ၵူၺ်းၵႃႈ မၼ်းမီးလွင်ႈၶွင်ႉၶမ် ၵေႃႈလႆႈဢဝ်ၶႅပ်းႁၢင်ႈဢၼ်ၼႆႉမႃးၼႄ မိူၼ်ၸိူင်ႉၼင်ႇ ၶဝ်ႈသွႆးဢေႃႇတေႃႇႁႃႉ ပႃဢႅပ်ႇႁႃႉ ဢီႈသင်တီႈမၼ်းႁဵတ်းဝႆႉႁိုင်ႁိုင်ၼႆႉဢႃႈ သႆႈၵွၵ်ႇႁႃႉ လုၵ်ႈၸိၼ်ႉႁႃႉ ဢၼ်တီႈမၼ်းႁဵတ်းဝႆႉႁိုင်ႁိုင်ၼႆႉ ဢၼ်ၼႆႉႁဝ်းၶႃႈ ငိူင်ႉဝႆႉ ငိူင်ႉဝႄႈလႄႈၵေႃႈ ငိူင်ႉဝႄႈၶႃႈၼေႃႈ။ မိူၼ်ၸိူင်ႉဝႃႈ ၾရႅၼ်ႉၾရၢႆးဝႃႈ ယဝ်ႉၵေႃႈ ဢီႈသင်တီႈမၼ်းႁဵတ်းဝႆႉႁိုင် ၶဝ်ႈသွႆးဢေႃႇတေႃႇ ၶဝ်ႈသွႆးႁၢင်ႈၸိူဝ်းၼႆႉၼႆၼေႃႈ ဢၼ်ၼႆႉၵေႃႈ ဢမ်ႇထုၵ်ႇလီၵိၼ်ၼမ်ၼႆၶႃႈ။ ဢဝ်ငိူင်ႉလႄႈၵေႃႈ ငိူင်ႉႁေ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ႁဝ်းၶႃႈထုၵ်ႇလီလႆႈၵိၼ်ပၼ်တႄႉၵေႃႈ မိူၼ်ၸိူင်ႉၼင်ႇဝႃႈ ၽၵ်းၶဵဝ်ၵႅင် ၽၵ်းၶဵဝ်ၸေႃး ၽၵ်းၵၢတ်ႇၵႅင် ၽၵ်းၵၢတ်ႇၸေႃး ၸိူဝ်းၼႆႉႁႃႉ ၽၵ်းပၵ်း ၽၵ်းၼွႆး ၽၵ်းၸေႃး ဢၼ်ၵိၼ်တီႈမၼ်းပဵၼ်ၽၵ်းဢၼ် ၽၵ်းသူတ်ႇသူတ်ႇ ၽၵ်းတႄႉတႄႉမၼ်းႁဵတ်းၼႆၼႃႇၼေႃႈ ဢမ်ႇၸႂ်ႈဢၼ်ယဵၼ် ဢၼ်မွင် ဢၼ်ႁဵတ်းဝႆႉႁိုင်ၼႆၶႃႈ။ ပေႃးဝႃႈႁဝ်းၶႃႈၵိၼ်ဢၼ်ယဵၼ် ဢၼ်မွင် ဢၼ်ႁဵတ်းဝႆႉႁိုင်ၼႆၸိုင် မၼ်းၵေႃႈတေၸၢင်ႈတုမ်ႉတိူဝ်ႉတေႃႇပႃးယူႇလီႁဝ်းလႆႈၼႆၶႃႈဢေႃႈ ၼႃႇ။ ၵေႃႈငိူင်ႉလႄႈၵေႃႈငိူင်ႉ ပေႃးဝႃႈႁဝ်းၶႃႈမႃးတူၺ်းတၢင်းၵိၼ်ၸိူဝ်းၼႆႉတႄႉ ဢမ်ႇၸႂ်ႈၽွင်းၶူဝ်ႇဝိတ်ႉၵေႃႈ ပိူၼ်ႈၵေႃႈတိုၼ်းၸႂ်ႉငိူင်ႉဝႆႉဢေႃႈၶႃႈၼေႃႈ။ ၽႂ်လႆႈၵိၼ်ၶဝ်ႈသွႆးဢေႃႇတေႃႇၵူႈဝၼ်း ၸွႆႈတဵၵ်းပၼ်မႃးႁႃဝႃႈၶႃႈလူး ယွၼ်ႉၶႂ်ႈႁူႉၼႃႇၼႆၶႃႈၼေႃႈ။ မၢင်ၵေႃႉၼႆႉၵေႃႈတေဝႃႈ ဢလူဝ်း ႁဝ်းၼႆႉဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းသင် ဝၼ်းဝၼ်းၵေႃႈၵိၼ်ၶဝ်ႈသွႆးဢေႃႇတေႃႇ ဝၼ်းဝၼ်းၵေႃႈၵိၼ်ၶဝ်ႈသွႆးဢေႃႇတေႃႇ တိၵ်းတိၵ်းၵူၺ်းဢႃႈလႄႈ ၸိူင်ႉၼႆၼၼ်ႉၶႃႈၼႃႇ။ ပၼ်မႃးႁႃတူၺ်းၶႃႈလူး ၵမ်းတေၵႂႃႇၶျွင်းတူၺ်းၸွင်ႇမီးၼႆၶႃႈၼႃႇ။ ၵမ်းမႃး ၶႃႈသၢႆမွၵ်ႇႁွမ်ၵေႃႈ ပဵၼ်ၵူၼ်းတီႈလႆႈၸႂ်ၵိၼ်မိူၼ်ၵၼ်ၼႃႇ ၶဝ်ႈသွႆးဢေႃႇတေႃႇၼႆႉၼႆၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ဝူၼ်ႉထိုင်ပၢႆးယူႇလီတူဝ်ၸဝ်ႈၵဝ်ႇယူႇၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁူၵ်း ၶေႃႈထီႉႁူၵ်းၼႆႉၵေႃႈ ၵႆႇၶူဝ်မူၶူဝ် ဢၼ်ပဵၼ်ၶူဝ်ၶူဝ်ၶႃႈၶႃႈၸိူဝ်းၼႆႉၶႃႈၼႃႇ ငိူင်ႉလႄႈၵေႃႈငိူင်ႉၼႆၶႃႈဝႃႈၼႃႇ။ ဢမ်ႇၸႂ်ႈဝႃႈဢမ်ႇၵိၼ်သေဢိတ်းၼႆတႄႉၵေႃႈ ဢမ်ႇၸႂ်ႈၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈငိူင်ႉလႆႈ ႁဝ်းၶႃႈၵေႃႈငိူင်ႉၽွင်ႈ။ ဢၼ်ၶူဝ်ၼႆႉ မူၶူဝ် ၼိူဝ်ႉၶူဝ် ဢီႈသင်ၶူဝ် ၵူႈၸိူဝ်ႉၵူႈလွင်ႈ ဢဝ်ဝႃႈတီႈၶူဝ်ၼႆႉ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၵိၼ်ပိူၼ်ႈၼႆၵေႃႈ ၶႅၼ်းလူဝ်ႇဝႃႈႁိုဝ်ဢေႃႈၶႃႈ။ ၵွပ်ႈပိူဝ်ႈဝႃႈ ၼမ်ႉမၼ်းတီႈဢၼ်ၶူဝ်ၼၼ်ႉ မၢင်ပွၵ်ႈၼႆႉၵေႃႈ တေပဵၼ်ၼမ်ႉမၼ်းဢၼ်ႁိုင်ၼႃႇ သွင်သဵၼ်ႈၸိူဝ်းၼႆႉ ၵေႃႈမၼ်းၵေႃႈၸၢင်ႈပဵၼ်လႆႈၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ငိူင်ႉလႄႈၵေႃႈငိူင်ႉၼႆၶႃႈဢေႃႈ ငိူင်ႉလႄႈၵေႃႈငိူင်ႉႁေ ႁိုင်ႁိုင်ၼၢၼ်းၼၢၼ်းၵိၼ်ၼႆၵေႃႈ တေဢမ်ႇပဵၼ်သင်ၼၼ်ႉၼႃႇ။ ၵမ်းၼႆႉထႅင်ႈၶေႃႈၼိုင်ႈၶႃႈၼႃႇ ၵူၼ်းႁဝ်းၶႃႈၵူႈၵေႃႉၼႆႉၼႆ တေလႆႈႁပ်ႉဝီႇတႃႇမိၼ်ႇတီႇၼႆၶႃႈဝႃႈ။ ပေႃးဝႃႈမႃးတူၺ်းၶေႃႈၼႆႉၶႃႈၼေႃႈ ၵေႃႈ ႁဝ်းၶႃႈတေမီးၵႂၢမ်းထၢမ် မၼ်းသမ်ႉလုၵ်ႉတီႈလႂ်မႃး မၼ်းသမ်ႉလႆႈမႃးတီႈလႂ်လႃႇၼႆ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်ၵႆႉဢွၵ်ႇႁေႃဢွၵ်ႇႁိူၼ်းၶႃႈၼေႃႈ ၵႂႃႇတႆးမိူဝ်းၼိူဝ် ၵႂႃႇႁဵတ်းၵၢၼ်ဝႃႈသင်ဝႃႈ ၸိူဝ်းၼၼ်ႉတႄႉၵေႃႈ တေဢမ်ႇပေႃးမီးပၼ်ႁႃ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းမၢင်ၸိူဝ်းၶႃႈၼေႃႈ ယူႇဝႆႉတီႈၼႂ်းႁူမ်ႈ တင်းဝၼ်း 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 တင်းဝၼ်းၵေႃႈ ဢမ်ႇႁၼ်လႅတ်ႇႁေပွင်ႇၼႆၼႆႉ တေၸၢင်ႈႁူပ်ႉထူပ်းပၼ်ႁႃၼႆၶႃႈဢေႃႈ။ ယွၼ်းသဵင်ပီႈၼွင်ႉၶႃႈဢိတ်းၼိုင်ႈၶႃႈ လုၵ်ႉမီးၽႂ်လႂ်ၽွင်ႈ တီႈဢၼ်ဢမ်ႇဢွၵ်ႇလႅတ်ႇသေပွၵ်ႈ ၽႂ်လႂ်တီႈဢမ်ႇဢွၵ်ႇလႅတ်ႇသေပွၵ်ႈ ၸွႆႈတဵၵ်းပၼ်မႃးတူဝ် 7 ၽွင်ႈၶႃႈ။ ၶႂ်ႈႁူႉၼႆၶႃႈၼႃႇ ၽႂ်လႂ်တီႈဢမ်ႇတၢၵ်ႇလႅတ်ႇသေပွၵ်ႈၼၼ်ႉၼႆၶႃႈ။ ၵမ်းၼႆႉ ၶႃႈၸၢႆးမွၵ်ႇႁွမ်သမ်ႉ တေယွၼ်းလၢတ်ႈၼႄဢိတ်းၼေႃႈ။ ပီႈၼွင်ႉႁဝ်းၶႃႈ မၢင်ၸိူဝ်းၼႆႉၵေႃႈ ဢလူဝ်း ႁဝ်းတႄႉၶႂ်ႈလႆႈဝီႇတႃႇမိၼ်ႇတီႇ ဝီႇတႃႇမိၼ်ႇတီႇၼႆႉ မၼ်းလုၵ်ႉတီႈလႂ်မႃးလႃႇၼႆ မၼ်းလုၵ်ႉမႃးတီႈလႅတ်ႇ။ ပီႈၼွင်ႉႁဝ်းၶႃႈ တေယွၼ်းလၢတ်ႈၼႄၼႃႇ မၢင်ပွၵ်ႈၼႆႉ ဢၼ်တီႈမၼ်းမီးၽွၼ်းႁၢႆႉၼၼ်ႉ မၼ်းၵေႃႈမီးၽွၼ်းလီယူႇမိူၼ်ၵၼ်ၼႃႇ။ ဢေႃႈ ၵွပ်ႈၼၼ်လႄႈ ၵူၼ်းႁဝ်းၶႃႈၵူႈၵေႃႉၼႆႉၼႆႉ ဢမ်ႇတၢၵ်ႇလႅတ်ႇသေဢိတ်းၵေႃႈ သမ်ႉဢမ်ႇလႆႈၼႆၶႃႈဝႃႈၼႃႇ တေလႆႈတၢၵ်ႇလႅတ်ႇပၼ်ဢိတ်းၼိုင်ႈၼႆၶႃႈ။ လႅတ်ႇၼႆႉ မၼ်းပဵၼ်ဝီႇတႃႇမိၼ်ႇတီႇ ဝီႇတႃႇမိၼ်ႇတီႇၼႆႉ လုၵ်ႉမႃးတီႈလႅတ်ႇ ၵူၺ်းၵႃႈဝႃႈ ဢလူဝ်ႇ ႁဝ်းဝူၼ်ႉဝႃႈ လႅတ်ႇၼႆႉပဵၼ်ဝီႇတႃႇမိၼ်ႇတီႇသေၵေႃႈ တၢၵ်ႇလႅတ်ႇတင်းဝၼ်းၵေႃႈ သမ်ႉဢမ်ႇၸႂ်ႈထႅင်ႈၶႃႈၼႃႇ။ ၽွင်းလႅတ်ႇတီႈတေမီးၽွၼ်းလီတွၼ်ႈတႃႇတူဝ်ၵူၼ်းႁဝ်းၶႃႈၼႆႉ ႁဝ်းၶႃႈလူဝ်ႇတၢၵ်ႇလႅတ်ႇပၼ်ၶၢဝ်းယၢမ်း 8 မူင်းၵၢင်ၼႂ် မွၵ်ႈ ႁဝ်းဝႃႈၸိူင်ႉ 8 မူင်းဝႃႈၼႃႇ ပိူၼ်ႈတႅမ်ႈဝႆႉၼႆႉ 8 မူင်းတေႃႇထိုင် 10 မူင်း 8 မူင်းတေႃႇထိုင် 10 မူင်း 8 မူင်းတေႃႇထိုင် 10 မူင်းႁေ ၵမ်းႁေ ပေႃးယဝ်ႉၵေႃႈ ပေႃးဝႃႈၵၢင်ၶမ်ႈၼႆၵေႃႈ 3 မူင်းတေႃႇထိုင် 5 မူင်းၼႆၶႃႈဢေႃႈ ၼႃႇ။ ၽႂ်လႂ်တီႈဢမ်ႇတၢၵ်ႇလႅတ်ႇႁေ ပေႃးၸွႆႈပၼ်မႃး 7 ၽွင်ႈၶႃႈလူး။ ဢၼ်ၶႃႈၸၢႆးမွၵ်ႇႁွမ် ပေႃးႁၼ်ဢပ်ႉတဵတ်ႉၶႃႈၼႃႇ ၵေႃႈယင်းမႆႈၸႂ်ၼႆ ၵမ်းၺႃးပလွၵ်ႉထႅဝ်ယူႇၼႆ ပိူၼ်ႈမႃးပလွၵ်ႉႁဝ်းတိၵ်းတိၵ်းလႃႇၼႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ႁဝ်းၶႃႈတေလႆႈတၢၵ်ႇလႅတ်ႇ လႅတ်ႇတီႈပၼ်ဝီႇတႃႇမိၼ်ႇတီႇႁဝ်းၼႆႉၶႃႈၼႃႇ 8 မူင်းတေႃႇထိုင် 10 မူင်းၼႃႇ ပီႈၼွင်ႉၶႃႈ 8 မူင်းတေႃႇထိုင် 10 မူင်း ႁႅဝ်လႆႈထႅင်ႈၵမ်းၼိုင်ႈၼႆႉ 5 မူင်းတေႃႇထိုင် 7 မူင်းၶႃႈၼႃႇ။ ပေႃးဝႃႈႁဝ်းၶႃႈၺႃးလႅတ်ႇပၼ် ႁဝ်းၶႃႈတၢၵ်ႇလႅတ်ႇပၼ် ၶၢဝ်းၼႆႉၼႆၸိုင် မၼ်းတေႁဵတ်းႁႂ်ႈႁဝ်းၶႃႈလႆႈႁပ်ႉဝီႇတႃႇမိၼ်ႇတီႇ ပေႃးဝႃႈႁဝ်းၶႃႈလႆႈႁပ်ႉဝီႇတႃႇမိၼ်ႇတီႇၼႆၸိုင် မၼ်းၵေႃႈတေႁဵတ်းႁႂ်ႈပၢႆးယူႇလီႁဝ်းၶႃႈၼၼ်ႉ ဢၼ်ၶႅမ်ႉႁေ မၼ်းၵေႃႈတေၵႅၼ်ႇၶႅင်လီၼႆၶႃႈဝႃႈၼႃႇ။ ဢၼ်ၼႆႉၵေႃႈ ၸဵတ်းလွင်ႈ ဢဝ်မႃးၽၢၵ်ႇပၼ်ပီႈၼွင်ႉႁဝ်းၶႃႈ ၼႂ်းတွၼ်ႈတၢင်းယၢမ်ႈၶႃႈၼေႃႈ။ လွင်ႈတၢင်းယၢမ်ႈ ဢၼ်တီႈႁဝ်းၶႃႈလီငိူင်ႉၼၼ်ႉၶႃႈၼႃႇ ဢၼ်တီႈႁဝ်းၶႃႈလီငိူင်ႉ တေမႄးလၢတ်ႈၼႄပၼ်ထႅင်ႈၵမ်းၶႃႈၼေႃႈ။ ၼိုင်ႈၶႃႈ ၼိုင်ႈၼႆႉ လွင်ႈၵိၼ်လဝ်ႈ ယွၼ်ႉသဵင်ပီႈပီႈမၢဝ်မၢဝ် မီးၽႂ်လႆႈၵိၼ်လဝ်ႈပၼ်မႃးၼိုင်ႈၼႆႉ မီးၽႂ်ပၼ်မႃးၼိုင်ႈသေၵေႃႉ ဢမ်ႇၸႂ်ႈယူႇၼႆၶႃႈၼႃႇ။ ၽႂ်လႆႈတီႈၵိၼ်လဝ်ႈၶႃႈ ၸွႆႈတဵၵ်းပၼ်မႃးၼိုင်ႈ။ ပေႃးဝႃႈမီးၵူၼ်းၵိၼ်လဝ်ႈၼမ် ၽူႈထွမ်ႇလၢႆးၵၢၼ်ႁဝ်းၼႆႉၶႃႈၼႃႇ ၶႃႈတေႁႃၶေႃႈမုၼ်း ၵဵဝ်ႇၵပ်းလူၺ်ႈလွင်ႈလဝ်ႈ မႃးလၢတ်ႈၼႄၶႃႈၼေႃႈ။ တေမႃးလၢတ်ႈၼႄ ၵဵဝ်ႇၵပ်းလူၺ်ႈလွင်ႈလဝ်ႈ တေမႃးလၢတ်ႈၼႄဝႃႈ လဝ်ႈသႅၼ်းလႆႈလီၼႆတႄႉ ဢမ်ႇၸႂ်ႈၵေႃႈၶႃႈၼေႃႈ။ တေမႃးလၢတ်ႈၼႄဝႃႈ ၽွၼ်းၸႃႉဢၼ်မႃးၸွမ်းလဝ်ႈၼၼ်ႉ မီးဢီႈသင်ၼေႃႈ။ ယဝ်ႉၵေႃႈ ပေႃးဝႃႈႁဝ်းတေၵိၼ်လဝ်ႈၸိူင်ႉႁိုဝ်ၼင်ႇႁိုဝ် မၼ်းပေႃးလီတေလီတေႃႇပၢႆးယူႇလီႁဝ်းလႄႈ ၸိူင်ႉၼႆ တေႁႃၶေႃႈမုၼ်းမႃးလၢတ်ႈပၼ် ပေႃးမီးၵူၼ်းပၼ်မႃးၼိုင်ႈၼမ်ၶႃႈၼႃႇ။ ပေႃးမီးၵူၼ်းပၼ်မႃးၼိုင်ႈ မွၵ်ႈ 100 200 ၼႆ ၶိုၼ်ႈၼိူဝ်ၼႆၶႃႈၼေႃႈ။ ၽႂ်လႆႈၵိၼ်လဝ်ႈ ၸွႆႈတဵၵ်းပၼ်မႃးၼိုင်ႈၶႃႈ။ ဢၼ်ပီႈၼွင်ႉႁဝ်းၶႃႈ တၢင်ႇဝၢၼ်ႈတၢင်ႇမိူင်းၵေႃႈ ၶုၵ်းၸႂ်လႄႈ ၶႂ်ႈၸႂ်ထိုင်ၼေႃႈ ၸႂ်ႈၶႃႈႁိုဝ်။ ဢေႃႈၶႃႈ ၵွပ်ႈၼၼ် ယွၼ်းသဵင်ၽွင်ႈၶႃႈ ထွမ်ႇယူႇတီႈလႂ်တၢင်းလႂ်လႃႇ ၸိုဝ်ႈၸႄႈတွၼ်ႈမၼ်းၵေႃႈလႄႈဝႃႈ ၶႂ်ႈႁူႉဝႃႈ ပဵၼ်ထွမ်ႇၵၼ်တီႈလႂ်တၢင်းလႂ်ၽွင်ႈ ႁဵတ်းၼၼ်ၼၼ်ႉၼႃႇၼေႃႈ။ သဵၼ်ႈၸိုဝ်ႈၵူၼ်းတီႈဢၼ်လႆႈလူႉသဵင်ႈ ၵမ်းၶႃႈၼႃႇ။ ဢေႃႈ ပႆႇဢွၵ်ႇမႃးတိူဝ်ႉၶႃႈ။ ပေႃးဝႃႈဢွၵ်ႇမႃးယဝ်ႉၼႆ တေမႃးလၢတ်ႈၼႄပၼ်ထႅင်ႈၵမ်းၶႃႈၼေႃႈ။ တေမႃးလၢတ်ႈၼႄပၼ်ထႅင်ႈၵမ်းၶႃႈ။ ၵူၼ်းမီးၵူၼ်းတၢႆသွင်ၵေႃႉၶႃႈၼေႃႈ။ ယဝ်ႉၵေႃႈ ႁူပ်ႉထူပ်းႁၼ်ၵူၼ်းတိတ်းၸပ်းထႅင်ႈ 23 ၵေႃႉ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေၼႆႉ ၵမ်းၼႆႉႁဝ်းၶႃႈတေမႃးတူၺ်းဢေႃႈ။ ဢၼ်ၼႆႉမီးပၵ်းပိူင်မႃး မိူဝ်ႈဝႃးၼႆႉၶႃႈၼႃႇ ၶႃႈလႆႈႁၼ်ၶႃႈဢေႃႈ။ မၼ်းမီးၶၢဝ်ႇငၢဝ်းဢွၵ်ႇမႃး ၼႂ်းပိုၼ်ႉတီႈၼိုင်ႈၼႆႉၶႃႈဢေႃႈ။ မၼ်းမီးၵူၼ်းတီႈလုၵ်ႉတၢင်ႇတီႈသီႇလႅၼ် ယဝ်ႉၵေႃႈ ပွၵ်ႈႁေႃပွၵ်ႈႁိူၼ်း မိူဝ်းၸႂ်းပေႃႈၸႂ်းႁိူၼ်း မိူဝ်းၸႂ်းပေႃႈၸႂ်းမႄႈ ၸႂ်းႁေႃၸႂ်းႁိူၼ်း ႁဵတ်းၼၼ်ၼၼ်ႉၼႃႇ။ ၶဝ်ၵေႃႈဢမ်ႇႁူႉၼႃႇ ဝႃႈၶဝ်မီးတၢင်းပဵၼ်ႁႃႉ ဢမ်ႇမီးတၢင်းပဵၼ် ႁဵတ်းၸိူင်ႉၼႆၼေႃႈ။ ၶဝ်ဢမ်ႇႁူႉဝႃႈၶဝ်မီးတၢင်းပဵၼ် ဢမ်ႇမီးတၢင်းပဵၼ်။ ၵမ်းၼႆႉ ၶဝ်ၵေႃႈပွၵ်ႈမိူဝ်းတီႈႁိူၼ်းၶဝ် ပွၵ်ႈမိူဝ်းတီႈႁိူၼ်းၶဝ်ႁေ ၵမ်းၼႆႉသမ်ႉ မိူဝ်းႁူပ်ႉထူပ်းၵူၼ်းၼမ်ၼၼ်ႉၼႃႇၼေႃႈ။ မိူဝ်းယူႇမိူဝ်းၵိၼ် မိူဝ်းၵျေႃႇ မိူဝ်းၵိၼ်ၸွမ်းၵၼ်ဝႃႈ သင်ဝႃႈၸိူင်ႉၼႆ ႁဵတ်းၼၼ်ၼႃႇ။ ၽိူဝ်ႇဝႃႈႁဵတ်းၼၼ်ယဝ်ႉၼႆၶႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းၼႆၶႃႈဝႃႈ။ မီးၵူၼ်းတိတ်းၸပ်းၸိူဝ်ႉမႅင်း ပဵၼ်မီးဝႆႉတၢင်းပဵၼ်ႁေၵေႃႈ ဢမ်ႇႁူႉဝႃႈတူဝ်ၸဝ်ႈၵဝ်ႇ တိတ်းၸပ်းတၢင်းပဵၼ် ႁဵတ်းၼၼ်ၼၼ်ႉၶႃႈၼႃႇၼေႃႈ။ ႁေၵေႃႈ ဢဝ်တၢင်းပဵၼ်ၽႄႈၵႂႃႇ ႁဵတ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီၾၢင်ႉထႅင်ႈဢၼ်ၼိုင်ႈ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈ တၢင်းပဵၼ်မၢင်ၵေႃႉၼႆႉ မၼ်းဢွၵ်ႇၼႄၽၢင်ႁၢင်ႈမၼ်းၶႃႈၼေႃႈ၊ မၼ်းၼႄၽၢင်ႁၢင်ႈမၼ်း။ မၢင်ၵေႃႉၼႆႉ မၼ်းဢမ်ႇၼႄၽၢင်ႁၢင်ႈၼၼ်ႉၶႃႈၼႃႇ။ ပိူင်ပဵၼ်ဢၼ်ၼႆႉၼႆၵေႃႈ ပဵၼ်တီႈၸႄႈဝဵင်းၵဵင်းလၢဝ်ၶႃႈၼႃႇ၊ ၸႄႈတွၼ်ႈၵဵင်းမႂ်ႇၼႆႉၶႃႈ၊ တီႈဢိူင်ႇမႄႈၼႃႉၼႆဢေႃႈၶႃႈ။ ၼႆႉၼႆၵေႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းၼႆဝႃႈ၊ ယဝ်ႉၵေႃႈ ဢမ်ႇႁူႉဝႃႈတူဝ်ၸဝ်ႈၵဝ်ႇတိတ်းၸိူဝ်ႉမႅင်း ယွၼ်ႉပိူဝ်ႈဝႃႈ ဢမ်ႇမီးၽၢင်ႁၢင်ႈသင်သေမဵဝ်းဝႃႈ။ ယဝ်ႉၵေႃႈ ၵူၼ်းၸပ်းၸိူဝ်ႉမႅင်းၵေႃႉၼႆႉၵေႃႈ လႆႈဢွၵ်ႇၶၢဝ်းတၢင်းႁေ ပွၵ်ႈႁိူၼ်း ပွၵ်ႈႁိူၼ်းႁေ ၽိူဝ်ႇဝႃႈမိူဝ်းထိုင်ႁိူၼ်းယဝ်ႉၵေႃႈ မိူဝ်းၵိၼ်ၵျေႃႇၵၼ်ၼၼ်ႉၼႃႇၼေႃႈ၊ မိူဝ်းၵိၼ်ၵျေႃႇ ၵိၼ်ၶဝ်ႈ ၵိၼ်ၼမ်ႉ ၵိၼ်ၵျေႃႇၵၼ် တင်းၵူၼ်းၼႂ်းႁေႃၼႂ်းႁိူၼ်းၼႆၶႃႈ။ ၽိူဝ်ႇၵမ်းၼႆႉၵေႃႈ ၵိၼ်ၵျေႃႇၵိၼ်ႁၢင်ႈၸွမ်းၵၼ်ႁေၵေႃႈ ႁူပ်ႉထူပ်းႁၼ်ဝႃႈ မီးၵူၼ်းတိတ်းၸပ်းၼၼ်ႉၼႃႇ 10 ၵေႃႉၵမ်းလဵဝ်ၼႆၶႃႈၼႃႇ၊ 10 ၵေႃႉၵမ်းလဵဝ်ၼႆၶႃႈဢေႃႈ။ ဢေႃႈၶႃႈ ႁဵဝ်းလႄႈ ၽွင်းယၢမ်းမိူဝ်ႈလဵဝ်ၼႆႉ တီႈဝဵင်းၵဵင်းမႂ်ႇၶႃႈဢေႃႈ ႁဝ်းၶႃႈတေလႆႈႁၼ်ပိူၼ်ႈဢွၵ်ႇပၵ်းပိူင်မႃး တေမီးယူႇသွင်ၽိုၼ်ၶႃႈ တေမႃးဢၢၼ်ႇၼႄပၼ်ပီႈၼွင်ႉႁဝ်းၶႃႈၼႃႇ။ ဢၼ်ၼႆႉၼႆႉၵေႃႈ ပိုၼ်ၽၢဝ်ႇၼႆၶႃႈဝႃႈၼႃႇ ယူႇတီႈၾၢႆႇႁႄႉၵင်ႈတၢင်းပဵၼ်သေ ပိုၼ်ၽၢဝ်ႇၼႆၶႃႈဢေႃႈ။ ယွၼ်းတၢင်းႁူမ်ႈမိုဝ်းဝႃႈ ယႃႇပေၶဝ်ႈၵႂႃႇတီႈၼႂ်းပိုၼ်ႉတီႈ ဝၢၼ်ႈမႄႈဢေႃႉ ဝၢၼ်ႈမႄႈဢေႃႉၼႂ်း ၼႆဢေႃႈ။ မူႇ 8 ဢိူင်ႇမႄႈၼႃႉ ၸႄႈဝဵင်းၵဵင်းလၢဝ်ၼႆၶႃႈ။ ၵူၼ်းၼွၵ်ႈၵေႃႈယႃႇပေၶဝ်ႈ ၵူၼ်းၼႂ်းၵေႃႈယႃႇပေဢွၵ်ႇ ပဵၼ်ဝႆႉႁဵတ်းၸိူင်ႉၼႆ။ သင်ဝႃႈမီးလွင်ႈလမ်ႇလွင်ႈတႄႉတႄႉ တေၶဝ်ႈတေဢွၵ်ႇၼႆၸိုင် ႁႂ်ႈၾၢႆႇတူၺ်းလွမ် ၵုမ်းထိင်းတၢင်းပဵၼ်ၶဝ် တေၸႅတ်ႈသေတူၺ်းဝႃႈ ၵိုင်ႇႁၢမ်ႈ ၵိုင်ႇႁႃႈသင်သင် ႁဵတ်းၸိူင်ႉၼင်ႇၼႆၼႆၶႃႈ။ ၼႆႉၵေႃႈ ပိူၼ်ႈဢွၵ်ႇပိူင်မႃးၼႆႉ တင်ႈတႄႇဝၼ်းထီႉ 4 ၼေႃႈ၊ ဝၼ်းထီႉ 4 တေႃႇပေႃးထိုင် 17 ဝႃႈၸိူင်ႉၼႆၶႃႈ။ ပိူင်မၼ်းၶႃႈၼႃႇ ဝၼ်းထီႉ 4 တေႃႇထိုင် 17 လိူၼ်ထူၼ်ႈ 5 ပီ 2021 ၼႆၶႃႈ။ ၵူၼ်းၼွၵ်ႈယႃႇႁႂ်ႈၶဝ်ႈ ၵူၼ်းၼႂ်းယႃႇပေႁႂ်ႈဢွၵ်ႇၼႆၶႃႈဢေႃႈၼႃႇ။ တီႈၼႆႈႁေ ၵမ်းၼႆႉမႃးထႅင်ႈတီႈၶႃႈ။ ၼႆႉၵေႃႈပဵၼ်တီႈၼႂ်းဝဵင်းၵဵင်းမႂ်ႇၵူၺ်း၊ ဢၼ်ၼႆႉသမ်ႉပဵၼ်တီႈႁၢင်တူင်းၶႃႈဢေႃႈ။ ဢၼ်ၼႆႉၵေႃႈပိုၼ်ၽၢဝ်ႇၶႃႈၼေႃႈ၊ ပိုၼ်ၽၢဝ်ႇယွၼ်းတၢင်းႁူမ်ႈမိုဝ်းၼႆၶႃႈဢေႃႈ။ ဢၼ်ၼႆႉပဵၼ်တီႈဝၢၼ်ႈႁႆႈၶႃႈၼေႃႈ၊ သဵင်ထႆးတႄႉတႄႉဢွၵ်ႇဝႃႈ บ้านไร่ ၼႆၼႃႇ၊ မူႇတီႈ 5 ဢိူင်ႇႁၢၼ်ၵႅဝ်ႈ ၸႄႈဝဵင်းႁၢင်တူင်းၶႃႈ။ ဢေႃႈၶႃႈ ဢၼ်ၼႆႉၼႆႉၵေႃႈပွင်ႇဝႃႈ ၵူၼ်းၼွၵ်ႈၵေႃႈယႃႇပေၶဝ်ႈ ၵူၼ်းၼႂ်းၵေႃႈယႃႇပေႁႂ်ႈဢွၵ်ႇ ပဵၼ်ဝႆႉႁဵတ်းၸိူင်ႉၼင်ႇၼႆၼႆဢေႃႈ။ ယဝ်ႉလႄႈ ယႃႇပေႁႂ်ႈလႆႈမီးပၢင်ႁူပ်ႉထူပ်းၵၼ်ၵူၼ်းၼမ်ၼႆၶႃႈ။ ဢေႃႈၶႃႈ သင်ဝႃႈမီးလွင်ႈလမ်ႇလွင်ႈၶဝ်ႈဢွၵ်ႇဝႃႈ သင်ဝႃႈၸိူင်ႉၼႆၼႆၵေႃႈ ႁႂ်ႈလႆႈၸႅင်ႈ တၢင်းၽူႈမီးပုၼ်ႈၽွၼ်းၶဝ် တေတူၺ်း တေၵူတ်ႇထတ်းႁေၵေႃႈ တေၶပ်းၶိုင်ၵႂႃႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တင်ႈတႄႇဝၼ်းထီႉ 4 တေႃႇထိုင် 17 ၼႆႉမိူၼ်ၵၼ်ၶႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်ဝႆႉႁဵတ်းၼႆၶႃႈၼေႃႈ ၵဵဝ်ႇၵပ်းဝႆႉလွင်ႈငဝ်းလၢႆးၸိူဝ်ႉမႅင်းတၢင်းပဵၼ် တီႈၼႂ်းဝဵင်းၵဵင်းမႂ်ႇၼႆၶႃႈဢေႃႈ။ မၢင်ပိုၼ်ႉတီႈၼႆႉၵေႃႈ ယင်းတိုၵ်ႉမီးလွင်ႈၵူတ်ႇထတ်းထူပ်းႁၼ်ယူႇၼၼ်ႉၼႃႇ မိူၼ်ၸိူင်ႉၼင်ႇတီႈၵဵင်းလၢဝ်ၶႃႈၼေႃႈ တီႈႁဝ်းၶႃႈတူၺ်းၵႂႃႇမိူဝ်ႈၵႆႈၼၼ်ႉၼႆႉၵေႃႈ ႁူပ်ႉထူပ်းႁၼ်ၵူၼ်းတိတ်းၸပ်းၼႆႉ မီး 10 ၵေႃႉၼႆၶႃႈၼႃႇ။ ဢေႃႈၶႃႈ ပေႃးယဝ်ႉၵေႃႈ ယူႇတီႈၼႆႈသေ ၶႃႈၶႂ်ႈယွၼ်းပၼ်ၾၢင်ႉထိုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေ ၽူႈပၼ်ႁႅင်းႁဝ်းၶႃႈၶႃႈၼေႃႈ ဢၼ်ထွမ်ႇယူႇတီႈမိူင်းတႆး မိူင်းႁူမ်ႈတုမ်ၼႆႉ မၢင်ပွၵ်ႈႁဝ်းၶႃႈတေဝူၼ်ႉႁၼ်ထိုင်ဝႃႈ ဢေႃႈ မိူင်းႁဝ်းတႄႉ မၼ်းမီးယဝ်ႉယဝ်ႉ ၸိူဝ်ႉမႅင်းတၢင်းပဵၼ် ႁဝ်းတႄႉ ဢမ်ႇပေႃးလႆႈၵူဝ်ယဝ်ႉယဝ်ႉၼႆ ၵေႃႈယႃႇပေႁႂ်ႈဝူၼ်ႉၸိူင်ႉၼၼ်ၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈႁူႉယူႇၶႃႈၼေႃႈဝႃႈ တီႈၼႂ်းမိူင်းႁဝ်းၶႃႈၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႆ ၼေႃႈ ငဝ်းလၢႆးမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈၵေႃႈႁူႉၵၼ်ယူႇသေ ၵွပ်ႈၼၼ်လႄႈ ၵူၼ်းတိတ်းၸပ်းမီးၵႃႈႁိုဝ် ၵူၼ်းလႆႈလူႉသဵင်ႈတၢႆယွၼ်ႉၶူဝ်ႇဝိတ်ႉမီးၵႃႈႁိုဝ်ၼႆ ႁဝ်းၶႃႈၵေႃႈဢမ်ႇႁၼ်သဵၼ်ႈမၢႆမၼ်းဢွၵ်ႇမႃး။ ပေႃးဝႃႈႁဝ်းၶႃႈဢမ်ႇႁၼ်သဵၼ်ႈမၢႆမၼ်းဢွၵ်ႇမႃးယဝ်ႉၼႆၸိုင် ႁဝ်းၶႃႈၵေႃႈတေဝူၼ်ႉဝႃႈ ဢလူဝ်း မီးၵူၼ်းတိတ်းၸပ်းယဝ်ႉယဝ်ႉ မီးၵူၼ်းၸပ်းထႅင်ႈဢေႃႈၵႂႃႇၼႆ ႁဝ်းၶႃႈတေဝူၼ်ႉႁဵတ်းၼၼ်ၸႂ်ႈၶႃႈၼႄႇ။ ႁဵတ်းလႄႈ ၵမ်းၼႆႉ ပေႃးဝႃႈႁဝ်းၶႃႈဢမ်ႇၾၢင်ႉတူဝ်ၾၢင်ႉႁၢင်ႈႁေ ႁဝ်းၵႂႃႇတႂ်ႈမိူဝ်းၼိူဝ် ႁဝ်းဢမ်ႇသႂ်ႇၽႃႈတူမ်ႈသူပ်းတူမ်ႈပၢၵ်ႇၼႆၸိုင် ဢမ်ႇသင်ထုၵ်ႇၵေႃႈ ၵူဝ်ႁဝ်းၶႃႈၸၢင်ႈတိတ်းၸပ်းၸိူဝ်ႉမႅင်းၼႆၶႃႈၼႃႇ။ ၸိူဝ်ႉမႅင်းမိူဝ်ႈလဵဝ်ၼႆႉ မၼ်းၵေႃႈၶႂ်ႈႁၢဝ်ႈႁႅင်းဝႆႉ ၸိူင်ႉၼင်ႇဝႃႈၶႃႈဢေႃႈ။ မိူၼ်ၸိူင်ႉၼင်ႇတီႈၼႂ်းမိူင်းဢိၼ်းတီးယႃး တီႈၼႂ်းမိူင်းဢိၼ်းတီးယႃးၼႆႉၼႆ ယႃႈဝႃႈသင်ဝႃႈ ၸိူဝ်းၼႆႉၼႆၵေႃႈ သမ်ႉပေႃးမီးဢမ်ႇၶႂ်ႈပဵင်းပေႃးယဝ်ႉႁဵတ်းၼႆၼႃႇ။ ယႃႇပေဝႃႈ ယႃႈလႃႈ တီႈၽဝ်ၵူၼ်းၶႃႈၼႃႇ တီႈၽဝ်ၵူၼ်း တီႈၽင်ၵူၼ်းၼႆႉၵူၺ်းၵေႃႈ သမ်ႉပေႃးဢမ်ႇမီးယဝ်ႉၼၼ်ႉၼႃႇၼႃႇ။ မိူဝ်ႈလဵဝ်ၼႆႉၼႆၵေႃႈ ပိူၼ်ႈၵေႃႈ လႆႈၸႂ်ႉဢၼ်ပဵၼ် တီႈၵိုတ်းလူတ်ႉႁႃႉ တီႈပၢင်ႇတီႈပဵင်းဢႃႉ သင်ႁႃႉ ၸိူဝ်းၼႆႉၼႆ ႁဵတ်းပိုၼ်ႉတီႈၽဝ်ၵူၼ်းႁႂ်ႈၼႆၶႃႈဢေႃႈ။ ၼႆႉဢၼ်ၵိူတ်ႇၶိုၼ်ႈ တီႈၼႂ်းမိူင်းဢိၼ်းတီးယႃးၶႃႈၼႃႇ။ ပေႃးၼၼ်ၼႆၸိုင် လုၵ်ႉတီႈၼႆႈႁႅဝ်လႄႈ ၶႃႈႁဝ်းသႂ်ႇမွၵ်ႇႁွမ် တေဢွၼ်ပီႈၼွင်ႉႁဝ်းၶႃႈ ၵႂႃႇတူၺ်းဢိတ်းၼိုင်ႈၶႃႈၼေႃႈဝႃႈ ငဝ်းလၢႆးတီႈၼႂ်းလူၵ်ႈပဵၼ်ဝႆႉၸိူင်ႉႁိုဝ် လွင်ႈတၢင်းပဵၼ်ၶူဝ်ႇဝိတ်ႉ 19 ၼႂ်းဝၼ်းမိူဝ်ႈၼႆႉၼႆၼၼ်ႉၼႃႇၼေႃႈ။ ထွမ်ႇယူႇတီႈလႂ်တၢင်းလႂ် ၵမ်းၵေႃႈဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၶႃႈၼႃႇ ၸွင်ႇလႆႈယိၼ်းသဵင်ၸႅင်ႈလႅင်းၵေႃႈဢမ်ႇႁူႉယဝ်ႉၼႆၶႃႈၼႃႇ။ ဝူင်ႈဝၢင်းၼႆႉ မိူၼ်ဢိၼ်ႇထိူဝ်ႇၼႅတ်ႉ တေမီးလွင်ႈၶွင်ႉၶမ်ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉမိူင်းၼွင် ထွမ်ႇယူႇဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ပီႈၸၢႆးယီႈမူႇၸေႊၶႃႈၼေႃႈ ႁပ်ႉထွမ်ႇယူႇၶႃႈ။ မႂ်ႇသုင်ပဵင်းလူင် ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယူႇပၢဝ်ႉ ထွမ်ႇယူႇၶႃႈ။ ယူႇတီႈၵုင်းထဵပ်ႈ ထွမ်ႇယူႇၶႃႈ။ ထွမ်ႇယူႇတီႈတၢင်းသၼ်ပႃႇတွင်း ၵဵင်းမႂ်ႇဢေႃႈၶႃႈ။ ထွမ်ႇယူႇတီႈၶူဝ်လၢတ်ႈ တီႈၶူဝ်လၢတ်ႈ ၵိုတ်းၵၢမ်ႇပဵၼ်ၵႂႃႇၶူဝ်လမ်လႃႈၼႆၶႃႈ။ ယူႇတီႈလမ်းပုၼ်းသေ ထွမ်ႇယူႇၶႃႈ။ သႃလၽီး ႁပ်ႉထွမ်ႇယူႇၶႃႈၼေႃႈ။ မႂ်ႇသုင်ၶႃႈဝႃႈ ယူႇလၢႆး ဢေႃႈ ယူႇလၢႆးၶႃႈသေ ႁပ်ႉထွမ်ႇယူႇၶႃႈ။ မိူဝ်ႈလဵဝ်လၢႆးၶႃႈ ၾူၼ်တူၵ်းႁႅင်းၼႃႇ။ ၸႂ်ႈၶႃႈ ဢေႃႈ ၼၼ်ႉယဝ်ႉၶႃႈ ဝူင်ႈဝၢင်းၼႆႉၵေႃႈ ၾူၼ်တူၵ်းၶႃႈၼေႃႈ ၾူၼ်တူၵ်းႁေ ယဝ်ႉၵေႃႈ ၵဵဝ်ႇၵပ်းလွင်ႈၾူၼ်ဝႃႈႁၢင်ႈဝႃႈ ၸိူဝ်းၼႆႉၵေႃႈ လီၾၢင်ႉထႅင်ႈၶႃႈၼေႃႈ။ ၾူၼ်လူင်လူမ်းလူင်မႃးၼႆ မၢင်တီႈ မၢင်ႁိူၼ်း မၢင်ယႄႈ လင်ၶႃးသမ်ႉပေႃးပိဝ်ၶႃႈ မၢၵ်ႇႁဵပ်းၵေႃႈတူၵ်းပေႉၸႂ်ၼေႃႈ။ မိူဝ်ႈၵႆႈၽူႈတွႆႇႁွၵ်ႈႁဝ်းၵေႃႈ လႆႈတၢင်ႇၼႄပၼ်ၼႃႇ မၢၵ်ႇႁဵပ်းတူၵ်း။ မႂ်ႇသုင်ၶႃႈ တီႈမႄႈ တီႈထွမ်ႇယူႇတီႈမႄႈသၢႆသေ ႁပ်ႉထွမ်ႇယူႇၼႆၶႃႈၼေႃႈ ထွမ်ႇယူႇတီႈမိူင်းၵွၵ်ႇ ၵုင်းထဵပ်ႈၶႃႈ။ မႂ်ႇသုင်ၶႃႈ သႂ်မွၵ်ႇႁွမ်ၶႃႈၼႆၼေႃႈ ယူႇသူၺ်ႇ ယူႇ မႂ်ႇသုင်ၶႃႈ ၶႃႈသူၺ်ႇဢိင်ႇ တႄႉယူႇတီႈ ၵမ်းၶႃႈၼႃႇ ယူႇႁွင်ႈႁဵတ်းၵေႃႉလုၵ်ႈဢွၼ်ႇ ဢမ်ႇလႆႈၵႂႃႇတၢင်းလႂ်။ ဢေႃႈ ယူႇႁွင်ႈလဵင်ႉလုၵ်ႈၶႃႈၼေႃႈ။ ဢေႃႈ လဵင်ႉလုၵ်ႈပိူၼ်ႈႁႃႉ လဵင်ႉလုၵ်ႈႁဝ်းဢႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။ ပီႈၼွင်ႉႁဝ်းၶႃႈ ၶႃႈသႂ်မွၵ်ႇႁွမ် ၶႂ်ႈယွၼ်းထၢမ်ပီႈၼွင်ႉႁဝ်းၶႃႈ ဢိတ်းၼိုင်ႈ ၸွင်ႇလႆႈၶႃႈ။ မိူဝ်ႈလဵဝ် ၽူႈထွမ်ႇႁဝ်းၶႃႈ မီး 700 ပၢႆ ၶႃႈၶႂ်ႈယွၼ်းထွမ်ႇသဵင်ၵၢင်ၸႂ်ပီႈၼွင်ႉႁဝ်းၶႃႈၼေႃႈ။ ၵေႃႈဢၼ်ၼႆႉတႄႉၵေႃႈ ယႃႇပေၸႂ်လမ်ၶႃႈၼႃႇ။ ဢၼ်ၼႆႉႁဝ်းၶႃႈၶႂ်ႈႁူႉၼၼ်ႉၶႃႈၼႃႇၼေႃႈ။ ၶႃႈၶႂ်ႈယွၼ်းထၢမ်ပီႈၼွင်ႉႁဝ်းၶႃႈဝႃႈ ၽူႈပၼ်ႁႅင်းႁဝ်းၶႃႈၼႆႉ မိူဝ်ႈလဵဝ်ၼႆႉ မီးယူႇ 700 ပၢႆၶႃႈၼေႃႈ။ ၶႂ်ႈယွၼ်းထၢမ်ဝႃႈ ပီႈၼွင်ႉႁဝ်းၶႃႈ တီႈဢၼ်မေႃလိၵ်ႈတႆး ယွၼ်းထၢမ်ဢိတ်းၼႃႇ။ ဢၼ်ၼႆႉယွၼ်းထၢမ်သိုဝ်ႈသိုဝ်ႈၼႆႉ ယႃႇပေၸႂ်လမ်ၶႃႈၼႃႇ။ ဢၼ်ၼႆႉဢမ်ႇၸႂ်ႈႁၢင်ႈႁဝ်းၶႃႈၶႂ်ႈႁူႉၵူၺ်း။ ၽႂ်လႂ်တီႈမေႃလိၵ်ႈတႆး ၸွႆႈတဵၵ်းပၼ်မႃး 1 ၶႃႈ။ ၽႂ်လႂ်တီႈဝႃႈဢမ်ႇမေႃဢၢၼ်ႇလိၵ်ႈတႆးၼႆႉ ၸွႆႈတဵၵ်းပၼ်မႃး 0။ ယွၼ်းတၢင်းႁူမ်ႈမိုဝ်းဢိတ်းၼိုင်ႈၶႃႈ။ ဢမ်ႇၸႂ်ႈသင်ၶႃႈၼေႃႈ။ ပေႃးဝႃႈပီႈၼွင်ႉႁဝ်းၶႃႈပၼ်မႃး 0 ၼမ်ၼႆ မၢင်ဢၼ်တီႈၽူႈတွႆႇႁွၵ်ႈႁဝ်းၶႃႈတၢင်ႇၵႂႃႇၼၼ်ႉၼႆ ၶႃႈၵေႃႈတေဢဝ်မႃးလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈႁၢင်ႈၼႆ ဢၼ်ၼႆႉၶႃႈယွမ်းႁပ်ႉ မၢင်ပွၵ်ႈႁဝ်းတၢင်ႇၵႂႃႇလူး မၢင်ပွၵ်ႈၶႃႈဢမ်ႇဢဝ်မႃးလၢတ်ႈၵႄႈ။ ၶႃႈဝူၼ်ႉဝႃႈ ႁဝ်းတၢင်ႇၵႂႃႇလူး ပီႈၼွင်ႉၶႃႈလႆႈႁၼ်လူးၼႆ တွၼ်ႈတႃႇၵူၼ်းတီႈႁူႉလိၵ်ႈတႄႉ မၼ်းၵေႃႈႁူႉၵႂႃႇယဝ်ႉၼၼ်ႉၶႃႈၼေႃႈ။ ပဵၼ်တီႈလႂ်ဝဵင်းလႂ်ၸိူင်ႉႁိုဝ်ၼႆၵေႃႈ ႁူႉၵႂႃႇယဝ်ႉဢႃႈ။ ၵူၺ်းၵႃႈ ပေႃးဝႃႈပဵၼ် ဢၼ်တွၼ်ႈတႃႇၵူၼ်းတီႈဢမ်ႇႁူႉလိၵ်ႈၼႆလႄႈၼေႃႈ ႁဝ်းဝႃႈၼေႃႈ ၵေႃႈတေဢမ်ႇႁူႉဝႃႈပဵၼ်ဢီႈသင် ပဵၼ်ၶႅပ်းႁၢင်ႈၵေႃႈပဵၼ်ၶႅပ်းႁၢင်ႈၵူၺ်း မၼ်းတေပဵၼ်ႁဵတ်းၼႆဢႃႈ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ႁဝ်းထၢမ်ၵၼ်သိုဝ်ႈသိုဝ်ႈၼႆၶႃႈၼေႃႈ။ ၵေႃႈဢမ်ႇၸႂ်ႈဝႃႈ ဢူဝ်ႈ သႂ်မွၵ်ႇၶွင်ၼႆႉ မႃးထၢမ်ပိူၼ်ႈၸိူင်ႉၼႆလႃႇၼႆၼႆၶႃႈၼေႃႈ။ ၶႃႈယုမ်ႇယမ်ဝႃႈ ပီႈၼွင်ႉၶႃႈတေပွင်ႇၸႂ်ယူႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈၵူၼ်းထွမ်ႇႁဝ်းၶႃႈ ဢၼ်တီႈဢမ်ႇႁူႉလိၵ်ႈၼမ် ဢမ်ႇႁူႉလိၵ်ႈတႆးၼႆလႄႈၼေႃႈ ႁဝ်းဝႃႈ ၶႃႈၼႆႉၵေႃႈ တေၸၢင်ႈဢဝ်မႃးလၢတ်ႈၼႄၼၼ်ႉၼႃႇၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပၼ်မႃးလႆႈၶႃႈၼႃႇ။ မႂ်ႇသုင်လမ်းပုၼ်း ႁပ်ႉထွမ်ႇယူႇၶႃႈ။ ၸႅင်ႈလႅင်းလီယူႇၶႃႈ။ ၵဵင်းႁၢႆးထွမ်ႇယူႇၶႃႈ ၼႆၶႃႈၼေႃႈ။ မၼ်းတလေးထွမ်ႇယူႇၶႃႈ။ မိူင်းၾၢင်ထွမ်ႇယူႇၶႃႈ။ ဢွင်ႇလူႇထွမ်ႇယူႇၶႃႈ။ ဢၼ်ၼႆႉတႄႉၵေႃႈ ၶႂ်ႈယွၼ်းထၢမ်ဢၼ်လိၵ်ႈတႆးၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ ႁဝ်းထၢမ်ဝႃႈ လိၵ်ႈတႆးႁဵတ်းၼႆၶႃႈ။ ဢေႃႈ ၵွပ်ႈပိူဝ်ႈဝႃႈ တီႈႁဝ်းၶႃႈၼႆႉ ႁဝ်းၶႃႈတၢင်ႇလိၵ်ႈတႆး လိၵ်ႈမၢၼ်ႈၵေႃႈမီးၶႃႈ။ ပၼ်မႃးလႆႈၶႃႈၼေႃႈ ပၼ်မႃးလႆႈၶႃႈ။ မႂ်ႇသုင်ၶႃႈ ထွမ်ႇယူႇတီႈမိူင်းၵွၵ်ႇ ၵုင်းထဵပ်ႈၶႃႈ။ ႁပ်ႉထွမ်ႇယူႇတီႈဝဵင်းလိူဝ်ႇၶႃႈ။ မိူဝ်ႈလဵဝ်တႄႉ ပီႈၼွင်ႉၼႂ်းမိူင်းႁဝ်းၶႃႈၼႆႉၵေႃႈ ႁပ်ႉထွမ်ႇ ပၼ်မႃး 1 မီးၼမ်တႄႉၶႃႈၼေႃႈ ပၼ်မႃး 1 ၶႃႈ။ ထွမ်ႇယူႇတီႈၵႃလိၶႃႈ။ ဢေႃႈၶႃႈ ၽႂ်လႂ်တီႈႁူႉလိၵ်ႈတႆးၶႃႈၼေႃႈ ၸွႆႈတဵၵ်းပၼ်မႃး 1 ၶႃႈ။ ၽႂ်လႂ်တီႈဢမ်ႇႁူႉၼႆ ၸွႆႈတဵၵ်းပၼ်မႃး 0 ၵေႃႈလႆႈၶႃႈၼႃႇ။ ဢၼ်ၼႆႉၼႆႉၵေႃႈ ဢၼ်ၼႆႉၼႆႉ ၶႂ်ႈယွၼ်းထၢမ်ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈႁၢင်ႈၶႃႈၼေႃႈ ႁဝ်းၶႃႈဢမ်ႇမေႃၼႆၵေႃႈ မၼ်းၽိတ်းၶႃႈၼႃႇ။ ၵူၺ်းၵႃႈဝႃႈ ပေႃးဝႃႈ ပီႈၼွင်ႉႁဝ်းၶႃႈ မီးလွင်ႈၶွင်ႉၶႃႈဝႃႈ ဢေႃႈ ႁဝ်းဢမ်ႇၸၢင်ႈဢၢၼ်ႇလိၵ်ႈတႆး ႁဝ်းဢမ်ႇႁူႉလိၵ်ႈတႆးၶႃႈ သင်သေၼႆၵေႃႈ ၸွႆႈပၼ်မႃးလႆႈၼၼ်ႉၶႃႈၼႃႇ။ ၼႂ်းလၢႆးၵၢၼ်တီႈႁဝ်းၶႃႈၸတ်းလၢႆးၵၢၼ် ပေႃးဝႃႈမႃးၵေႃႈ ၼႆႉပဵၼ်တွၼ်ႈၵၢၼ်ၶွင်ၾၢႆႇသဵင် ၶႃႈၵေႃႈတေၸၢင်ႈဢဝ်လၢႆလၢႆဢၼ်မႃးလၢတ်ႈၼႄႁဵတ်းၼႆၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ မၢင်ဢၼ်ၼႆႉ ၶႃႈၵေႃႈဢမ်ႇလႆႈဢဝ်မႃးလၢတ်ႈ ၵွပ်ႈပိူဝ်ႈဝႃႈ ပီႈၼွင်ႉၶႃႈတေလႆႈႁၼ်ယဝ်ႉ ႁဵတ်းၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းလၢတ်ႈ။ ဢူဝ်ႈ ပၼ်မႃးၼိုင်ႈ လၢႆလၢႆၵူၼ်း ဢမ်ႇႁူႉလိၵ်ႈတႆးၼႆႉ ဢမ်ႇမီးသေၵေႃႉၶႃႈလႃႇၼႄႇ။ ပဵၼ်တႆးၵေႃႉၼိုင်ႈ လီလႆႈႁူႉၶႃႈဢေႃႈ ၼႆၶႃႈၼေႃႈ။ ဢေႃႈၶႃႈ ၵေႃႈတွၼ်ႈတႃႇပီႈၼွင်ႉၶႃႈ တီႈဢၢၼ်ႇလႆႈသင်ၵေႃႈ ယႃႇပေဢၢႆၶႃႈၼႃႇ။ ဢၼ်ၼႆႉႁဝ်းၶႃႈ ထၢမ်ၵၼ်ႁႂ်ႈၼႆၵေႃႈ ဢမ်ႇၸႂ်ႈလွင်ႈတီႈလီဢၢႆၶႃႈၼေႃႈ။ ယူႇတီႈၵဵင်းလၢဝ်သေ ထွမ်ႇယူႇၶႃႈ။ ပီႈၼွင်ႉၵဵင်းလၢဝ် ၵႂႃႇလႂ်မႃးလႂ်ၵေႃႈ သတိဢိတ်းၼိုင်ႈၶႃႈၼေႃႈ။ ၶူဝ်ႇဝိတ်ႉ 19 ပိူၼ်ႈထူပ်းႁၼ်ၶူဝ်ႇဝိတ်ႉၼႆၶႃႈဝႃႈၼႃႇ တီႈၵဵင်းလၢဝ်ၶႃႈ။ ထွမ်ႇယူႇတီႈမိူင်းၼူၼ်းၶႃႈ ထွမ်ႇယူႇ ထွမ်ႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပၼ်မႃးၼိုင်ႈလၢႆလၢႆၶႃႈၼေႃႈ ၵေႃႈယိၼ်းၸူမ်းၸွမ်းၶႃႈၼႃႇ။ ဢေႃႈၶႃႈ ၵေႃႉတီႈဢၼ်ဢမ်ႇဢၢၼ်ႇလႆႈၼႆၵေႃႈ ဢမ်ႇပဵၼ်သင်ၶႃႈၼႃႇ ၵေႃႈပၼ်မႃးသုၼ်ၵေႃႈလႆႈ ၶႃႈတေလႆႈဢဝ်မႃးၶႆႈၼႄၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉၼႆႉ ႁဝ်းၶႃႈၼႆႉၵေႃႈ လႆႈႁၼ်ၶႃႈၼေႃႈ တီႈမိူင်းတႆး တီႈၼႂ်းမိူင်းတႆးဢႃႇ ၾူၼ်တူၵ်းမၢၵ်ႇႁဵပ်း ဢူဝ်ႈႁူဝ်ႈ မဵတ်ႉယႂ်ႇမဵတ်ႉလူင်ၶႃႈၼႃႇ။ မိူဝ်ႈၵႆႈၼႆႉၵေႃႈ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈၼႆႉၵေႃႈ လႆႈႁဵတ်းၾူဝ်ႇတူဝ်ႇသျူဝ်းၵႂႃႇၼႄပၼ်ပီႈၼွင်ႉၶႃႈၼေႃႈ။ တၢင်ႇၶႅပ်းႁၢင်ႈသေ ယဝ်ႉၵေႃႈ မီးတူဝ်လိၵ်ႈပွတ်းပွတ်းၼႆၶႃႈၼေႃႈ ၼႄပၼ်ပီႈၼွင်ႉႁဝ်းၶႃႈၵႂႃႇယဝ်ႉ ၵဵဝ်ႇၵပ်းလူၺ်ႈလွင်ႈဝႃႈ တီႈၼိုင်ႈၼႆႉ မၢၵ်ႇႁဵပ်းတူၵ်းၼႃႇ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ပၼ်မႃးလႆႈၶႃႈၼႃႇ ယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇဢိတ်းၶႃႈၼေႃႈ ၼင်ႇႁိုဝ်ၵူႈၵေႃႉ ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုတ်းတၼ်းၼႆ။ ဢၼ်ၼႆႉၼႆႉ ပဵၼ်တီႈ ဢၼ်ၼႆႉဢႃႇ မိူင်းၵုတ်ႈၼႃႇ ၶၢဝ်ႇသႂ်ႇမွၵ်ႇႁွမ် တေယွၼ်းၼႄပီႈၼွင်ႉၶႃႈဢိတ်းၼိုင်ႈ။ မိူဝ်ႈၼႆႉ မၢၵ်ႇႁဵပ်းတူၵ်းတီႈမိူင်းၵုတ်ႈၼႆၶႃႈဝႃႈၼႆ ႁူဝ်ယႂ်ႇႁူဝ်လူင်ၶႃႈၼေႃႈ။ ၶႃႈ ပေႃးဝႃႈမႃးတူၺ်းၼႂ်းပီၼႆႉၼႆႉ မိူၼ်ၸိူင်ႉၼင်ႇဝႃႈ ၾူၼ်လႅပ်ႈတေမႃးၸဝ်ႉဢိတ်းၼိုင်ႈၶႃႈၼေႃႈ။ ၵွပ်ႈၼၼ်လႄႈ ပေႃးဝႃႈၾူၼ်လူင်လူမ်းလူင် မၼ်းတေၶဝ်ႈၶၢဝ်းၾူၼ်ယဝ်ႉၼႆၵေႃႈ ၶႅၼ်းတေႃႈသတိၶႃႈၼေႃႈ လွင်ႈတီႈယူႇတီႈၵိၼ် တီႈႁိူၼ်းတီႈယေးလႄႈ ၸိူဝ်းၼႆႉၶႃႈၼႃႇ။ ဢၼ်ၾူၼ်တူၵ်းတႄႉ ဢမ်ႇၵႃႈႁိုဝ် ဢၼ်ၵူဝ်ၼႆႉလူမ်းၶႃႈၼေႃႈ။ ဢဝ် လူမ်းဝႃႈသင်ဝႃႈၸိူဝ်းၼႆႉ ဢၼ်ၼႆႉၶႃႈၼႃႇ ပဵၼ်မၢၵ်ႇႁဵပ်းတီႈမိူင်းၵုတ်ႈၶႃႈ မၢၵ်ႇႁဵပ်းတူၵ်းၶႃႈၼႃႇ။ ဢူဝ်ႈ ႁူဝ်ယႂ်ႇႁူဝ်လူင်ၶႃႈၼေႃႈ ၾူၼ်လူင်မၢၵ်ႇႁဵပ်းတူၵ်း ႁၢဝ်ႈႁႅင်းဝႃႈၸိူင်ႉၼႆ။ ဢေႃႈ ဢၼ်ၼႆႉပဵၼ်တီႈမိူင်းၵုတ်ႈၶႃႈ။ ဢၼ်တီႈႁဝ်းၶႃႈလႆႈႁၼ်ၼႆႉ တေမီးတီႈမိူင်းၵုတ်ႈႁေ ပေႃးယဝ်ႉၵေႃႈ ထႅင်ႈတီႈၼိုင်ႈၼႆႉ ပဵၼ်တီႈလႂ်ၼႆၼေႃႈ ဝၼ်းမိူဝ်ႈၼႆႉၶႃႈ ၼႂ်းဝၼ်းထီႉ 5 လိူၼ်ထူၼ်ႈ 5 မိူဝ်ႈၼႆႉ ၵူၼ်းၼုမ်ႇဝဵင်းမိူင်းၵုတ်ႈ ၼႄၵၢင်ၸႂ်သၢၼ်ၶတ်း သိုၵ်းယိုတ်းဢႃႇၼႃႇလူၺ်ႈလၢႆး ဢဝ်မၢၵ်ႇႁဵပ်း ႁဵတ်းတူဝ်လိၵ်ႈႁေၼႆၶႃႈဝႃႈၼႃႇ။ မိူဝ်ႈၼႆႉ ၵၢင်ၼႂ်တီႈမိူင်းၵုတ်ႈၶႃႈၼေႃႈ ၾူၼ်မႃးႁႅင်း မၢၵ်ႇႁဵပ်းတူၵ်းလႄႈ ၵူၼ်းမိူင်းဝဵင်းမိူင်းၵုတ်ႈ ဢဝ်မၢၵ်ႇႁဵပ်း ႁဵတ်းၾၢင်ႁၢင်ႈတူဝ်လိၵ်ႈသေလႄႈ ၼႄၵၢင်ၸႂ်ၼႆၶႃႈဝႃႈ။ ဢူဝ်ႈ မီးၸေးတႄႉၶႃႈၼေႃႈ လွင်ႈၼႄၵၢင်ၸႂ်ၼႆၶႃႈၼႃႇ။ တေယွၼ်းၼႄပီႈၼွင်ႉၶႃႈဢိတ်းၼိုင်ႈၶႃႈ ဢဝ်မၢၵ်ႇႁဵပ်းႁေၵေႃႈ မႃးႁဵတ်းပဵၼ်တူဝ်လိၵ်ႈၼႆၶႃႈၼႃႇ။ ဢေႃႈၶႃႈ မၢၵ်ႇႁဵပ်းတူၵ်း ႁူဝ်ယႂ်ႇႁူဝ်လူင် ယဝ်ႉၵေႃႈ ဢမ်ႇၸိုမ်းၶႃႈၼေႃႈ မၼ်းပွင်ႇဝႃႈ မၼ်းႁူဝ်ယႂ်ႇဝႆႉႁဵတ်းၼႆၼႃႇၼေႃႈ။ ၵေႃႈ ၼႆႉၵေႃႈပဵၼ်မိူင်းၵုတ်ႈ ယဝ်ႉၵေႃႈ တီႈဢၼ်ၶဝ်ဢဝ်ႁဵတ်းပဵၼ်တူဝ်လိၵ်ႈၼႆႉၼႆၵေႃႈ တေၼႄၶႃႈၼႃႇ။ ဢၼ်ၼႆႉၵေႃႈပဵၼ်တီႈၼႂ်းမိူင်းၵုတ်ႈၵူၺ်းၼင်ႇၵဝ်ႇၼႆၶႃႈ။ ဢေႃႈ ပီႈၼွင်ႉၶႃႈ တီႈႁပ်ႉထွမ်ႇႁေၶႃႈၼႃႇ ၽႂ်လႂ်တီႈမီးၵႂၢမ်းထၢမ်ၼႆၵေႃႈ တွင်ႈထၢမ်မႃးလႆႈ။ ဢေႃႈ ဢၼ်ၼႆႉၼႃႇ ဢဝ်မႃးႁဵတ်းတူဝ်လိၵ်ႈၸိူင်ႉၼႆ ဢၼ်ၼႆႉၵေႃႈပဵၼ်တီႈမိူင်းၵုတ်ႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၶႃႈ။ ၵမ်းၼႆႉ လုၵ်ႉတီႈၼႆႈသေၼေႃႈ ၸွင်ႇမီးၵႂၢမ်းထၢမ်မႃးၵႂႃႇတူၺ်းထႅင်ႈၵမ်းၶႃႈလူးၼေႃႈ။ ၽႂ်လႂ်တီႈမီးၵႂၢမ်းထၢမ်မႃး သင်သင်ၵေႃႈ တွင်ႈတၵ်ႉမႃးလႆႈ။ မႂ်ႇသုင်ၶႃႈ တွင်ႈတၵ်ႉမႃးလႆႈၶႃႈၼႃႇ။ ထွမ်ႇယူႇတီႈၽြႃး ယူႇတီႈသႃလၽီးသေ ႁပ်ႉထွမ်ႇယူႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ မိူဝ်ႈလဵဝ်ၼႆႉ တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းငဝ်းလၢႆး တၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းလူၵ်ႈၶႃႈၼေႃႈ တီႈၼႂ်းလူၵ်ႈလုမ်ႈၾႃႉ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ ဝႃႈမၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈလဵဝ်ၼႆႉ တၢင်းပဵၼ်ၶူဝ်ႇဝိတ်ႉ 19 ၼႆၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ မၼ်းၵေႃႈပဵၼ်လွင်ႈတီႈဢၼ်လီမႆႈၸႂ်ယူႇ။ လွင်ႈ တေလႆႈဝႃႈၸိူင်ႉႁိုဝ် ဝၵ်ႉသိၼ်းဝႃႈသင်ဝႃႈၸိူင်ႉၼႆၼႆၵေႃႈ မၢင်တီႈၵေႃႈ ပိူၼ်ႈသိတ်ႇသမ်ႉပၼ်ၵူၼ်းမိူင်းယဝ်ႉၼႆသေတႃႉ မၢင်တီႈၶႃႈၼေႃႈ မၢင်တီႈမၢင်တၢင်းၼႆၵေႃႈ ဢမ်ႇပႆႇၶဝ်ႈထိုင် မၢင်ၵေႃႉၵေႃႈ ဢမ်ႇပႆႇလႆႈသိတ်ႇလႄႈၸိူင်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈႁၼ်မႅၼ်ႈၶႃႈၼႃႇ။ ဢေႃႈၶႃႈ တေယွၼ်းၼႄဢိတ်းၼိုင်ႈ ဢၼ်ၼႆႉပဵၼ်ၼႂ်းလုမ်ႈၾႃႉၶႃႈၼေႃႈ ၼႂ်းလုမ်ႈၾႃႉတင်းမူတ်း ႁဝ်းၶႃႈတေမႃးတူၺ်း ဢၼ်ၼႆႉပဵၼ်မိူဝ်ႈလဵဝ်ၶႃႈၼႃႇ ၼၢဝ်းၼႆႉၼႆႉပဵၼ်မိူဝ်ႈလဵဝ်။ ႁဝ်းၶႃႈတေၵႂႃႇတူၺ်းမိူဝ်ႈဝႃးၶႃႈၼေႃႈ မိူဝ်ႈဝႃးတီႈ US ၶႃႈ တီႈ US ဢမေႇရိၵႃႇၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းမူတ်း တေမီးယူႇ 33,274,659 ၶႃႈ။ မိူဝ်ႈဝႃးၼႆႉ ႁူပ်ႉထူပ်းႁၼ်ၵူၼ်းတိတ်းၸပ်းမႂ်ႇၼႆႉ 40,000 ပၢႆ 42,354 ၶႃႈၼေႃႈ။ ၵူၼ်းတၢႆတင်းသဵင်ႈတင်းမူတ်းၼႆႉ မီးယူႇ 592,409။ မိူဝ်ႈဝႃးၼႆႉ ဢၼ်ထူပ်းႁၼ်ၵူၼ်းလူႉတၢႆၶႃႈၼေႃႈ ၵူၼ်းလူႉတၢႆမႂ်ႇ မိူဝ်ႈဝႃးတီႈ US ၼႆႉ မီး 853 ၶႃႈၼႃႇ 853။ တီႈဢိၼ်းတီးယႃး တီႈဢိၼ်းတီးယႃးၼႆႉၵေႃႈ တေလႆႈဝႃႈ ၼမ်တႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢိၼ်းတီးယႃးၼႆႉ ၶႂ်ႈဝႃႈၼမ်လိူဝ်သေပိူၼ်ႈယဝ်ႉယဝ်ႉ ၼႂ်းလူၵ်ႈလူင်ၼႆႉၼႃႇ။ တီႈၼႂ်းဢိၼ်းတီးယႃး မိူဝ်ႈလဵဝ် ၵူၼ်းတိတ်းၸပ်းၵေႃႈ ပဵၼ်ထီႉသွင်ၶွင်လူၵ်ႈယဝ်ႉၼႃႇ မီး 20,658,234 ၶႃႈ။ မိူဝ်ႈဝႃးၼႆႉ ထူပ်းႁၼ် ၵူၼ်းတိတ်းၸပ်းၼႆႉ 300,000 ပၢႆ 382,691 ၶႃႈ။ ၵူၼ်းတၢႆသမ်ႉ မီးယူႇ 3,786 ၼႆၶႃႈၼေႃႈ။ ဢၼ်ၼႆႉပဵၼ်မိူဝ်ႈဝႃး တီႈဢိၼ်းတီးယႃး။ ထီႉသၢမ်ၼႆႉ ပဵၼ်ပရႃႇၸိလ်း၊ တီႈပရႃႇၸိလ်းၼႆႉၵေႃႈ မီး 14,860,000 ၶႃႈ။ မိူဝ်ႈဝႃးၼႆႉ ထူပ်းႁၼ်ထႅင်ႈ 69,378 ၼေႃႈ။ ယဝ်ႉၵေႃႈ ၵူၼ်းတၢႆၼႆႉ ၵူၼ်းတၢႆတီႈပရႃႇၸိလ်းၼႆႉၼႃႇ ႁူမ်ႈတင်းမူတ်းၼႆႉ တေမီးယူႇ 400,000 ၼေႃႈ၊ 411,854 ၶႃႈ။ မိူဝ်ႈဝႃးၼႆႉ ထူပ်းႁၼ်ၵူၼ်းတၢႆထႅင်ႈ 3,000 ပၢႆ 25 ဝႃႈၸိူင်ႉၼႆၶႃႈဢေႃႈ။ ဢၼ်ၼႆႉပဵၼ် ၼႂ်းလုမ်ႈၾႃႉၼၼ်ႉၶႃႈၼႃႇၼေႃႈ ငဝ်းလၢႆးတၢင်းပဵၼ်ၶူဝ်ႊဝိတ်ႉ 19 တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈယူႇတီႈလႂ်တၢင်းလႂ်သေဢမ်ႇဝႃႈၶႃႈၼေႃႈ ၵေႃႈၾၢင်ႉသတိ ၼမ်ၼမ်သေၵမ်းၼႆၶႃႈၼႃႇ။ တၢင်းပဵၼ်ၼႆႉ မၼ်းၽႄႈဝႆး မၼ်းၽႄႈႁၢဝ်ႈႁႅင်းၼႃႇၼႆ မၢင်ၵေႃႉၼႆႉ ဢလူဝ်း ၵိူတ်ႇမႃးၸၢတ်ႈၼႆႉၼႆ ဢမ်ႇပႆႇတွၼ်ႉႁၼ်တွၼ်ႉၺႃးသေပွၵ်ႈ တၢင်းပဵၼ်လူင် ၽႄႈလူင်ပေႃးတၢၼ်ႇၼႆႉၼႆၼၼ်ႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼႃႇ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈဢေႃႈ။ တေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈၼႃႇ။ ပီႈၼွင်ႉၶႃႈ ၸွင်ႇလႆႈယိၼ်းသဵင်ၵေႃႈဢမ်ႇႁူႉၶႃႈၼေႃႈ ႁပ်ႉထွမ်ႇယူႇတီႈလႂ်တၢင်းလႂ်လႄႈ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်း။ ၵေႃႈတေယွၼ်းလၢတ်ႈဢိတ်းၼိုင်ႈၶႃႈၼေႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၼႆ ၶႃႈႁဝ်းသၢႆမွၵ်ႇႁွမ်ၼႆႉၵေႃႈ တေဢမ်ႇၸၢင်ႈမႃးၸတ်းလၢႆးၵၢၼ်ၼႆၶႃႈၼႃႇ။ ဢေႃႈၶႃႈ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။